ၼႂ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး ဝၼ်းထူၼ်ႈ 10 ၼႆႉၵေႃႈ ႁဝ်းတေလႆႈမႃး တေႇသၼႃႇထမ်း ပဵၼ်ၽႃႇသႃႇမိူင်းၼိူဝ် ပီႈၼွင်ႉတၢင်းမိူင်းလႃး တၢင်းသိပ်းသွင်ပၼ်းၼႃး တၢင်းမိူင်းလႅမ် တၢင်းပၢင်သၢင်းၼေႃႈ ႁဝ်းတေလႆႈဢၢတ်ႇလႆႈၵေႃႈ ဢဝ်မိူဝ်း ၶိုဝ်းၵၼ်ထွမ်ႇ လၢႆပွၵ်ႈမႃး ၸိူဝ်ႉၽၼ်းမၼ်းမႃးလူး။ ႁဝ်းတေလႆႈ ႁေႃးထမ်ႇမတေႇသၼႃႇ မိူင်းၼိူဝ် ၵွပ်ႈပိူဝ်ႈၸဝ်ႈႁဝ်းၵေႃႈ ပဵၼ်ၵူၼ်းမိူင်းၼိူဝ် ယူႇမိူင်းၼိူဝ်ၼၼ်ႉ ယူႇဝၢၼ်ႈပေႃႈႁိူဝ်း ၼႆၵေႃႈ ဢဝ် ၵုမ်ႇၵျေးၸူး ပိူၼ်ႈႁွင်ႉဝႃႈ ဝုၼ်းၶုၼ်းၼၼ်ႉၼႃႇ ၵုမ်ႇၵျေးၸူး တီႈဢၼ်ႁဝ်းလႆႈၸႃႇတိ ၵိူတ်ႇမႃးတီႈ ႁႃႈဝၢၼ်ႈမိူင်းၼိူဝ် ဝၢၼ်ႈပေႃႈႁိူဝ်း ၼႆၵေႃႈ ႁဝ်းလႆႈဢဝ် ၸင်ႇဢဝ်သင်တွပ်ႇၵုမ်ႇၵျေးၸူး ဝၢၼ်ႈၵိူတ်ႇမိူင်းၵိူတ်ႇၼႆၵေႃႈ ဢဝ်တြႃး ၵမ်းမိူင်းၼိူဝ်ၼႆႉ သမ်ႉၶိုၼ်းတွပ်ႇၵုမ်ႇၵျေးၸူးၶိုၼ်း ပီႈၼွင်ႉမိူင်းၼိူဝ် ဢွၼ်တၢင်းသုတ်းၼႆႉၵေႃႈ ၶေႃၼမသၵၢၼ်ထိုင် ၽြႃးထေႇရႃႇၼုထေႇရ ၸဝ်ႈၽြႃးမႁႃႇ ဝိသၼု ၵတပုၺ်ႇၺေႃး ဝတ်ႉပုတ်ႉထႃႇရၢမ်း လွၼ်ႇတွၼ်ႇ မိူင်းဢင်းၵိတ်ႉ ယဝ်ႉၵေႃႈ ၵႃႇၼမသၵၢၼ်ထိုင် ၽြႃးမႁႃႇ ယႃႇၸိၼ်ႇ ထမ်ႇမထႃႇရူဝ်ႇ ဝတ်ႉလုသိတ်ႉ ၵုင်းထဵပ်ႈမႁႃႇၼၶွၼ်း ယဝ်ႉၵေႃႈ ၸဝ်ႈၼူၼ်း ၸေႃးတိၵ ဝတ်ႉၽြႃးထၢတ်ႈလူင် မိူင်းႁႆး မိူင်းၽႅၵ်ႈ လႄႈ ၽိၵ်ႉၶု သင်ႇၶ သႃႇမၼဵၼ်း တင်းသဵင်ႈ ယဝ်ႉၵေႃႈ ပေႃႈဢွၵ်ႇမႄႈဢွၵ်ႇ ဢုပႃႇသၵ ဢုပႃႇသိၵႃႇ ၼႂ်းထၢမ်ႇၵၢင် ပုတ်ႉထဝေႃးရိသတ်းသီႇၼႆႉ တီႈမႃးၶဝ်ႈႁူမ်ႈ ၸၢင်ႈတိုဝ်းၵမ်တြႃး ၶၢဝ်းယၢမ်းၵၢင်ဝၼ်း ဝၢႆးမူင်းထိုင်ဝၢႆး 3 မူင်း ၼႆႉၵေႃႈပဵၼ်ၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်း ၼႆႉၵေႃႈ ႁဝ်းၵေႃႈတေလႆႈ ထွမ်ႇထမ်ႇမတေႇသၼႃႇ ၼႂ်းၽၢၵ်ႇၽႃႇသႃႇမိူင်းၼိူဝ် ၵွပ်ႈပိူဝ်ႈၼၼ်ၼႆႉ ပေႃးဢမ်ႇမီးမိူင်းၼိူဝ်ၵေႃႈ သမ်ႉဢမ်ႇၸၢင်ႈႁေႃးမိူင်းၼိူဝ်ၼင်ႇၵဝ်ႇ။ ၵေႃႈမီးမိူင်းၼိူဝ် ၵေႃႉၼိုင်ႈၵေႃႈလႆႈႁေႃး ၵေႃႉၼိုင်ႈလႆႈႁေႃး၊ မီးၵူၼ်းမိူင်းၵေႃႉၼိုင်ႈၵေႃႈလႆႈႁေႃး၊ ထႆးၵေႃႈလႆႈႁေႃးပၼ်ၼႃႇ။ ပေႃးဢမ်ႇၸႂ်ႈ ယူႇယူႇႁဝ်းမိူဝ်း ပေႃးမၼ်းမီးၵူၼ်းမၼ်းၼႆၵေႃႈ မၼ်းၸၢင်ႈႁေႃးဢွၵ်ႇၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးဝႆႉလႄႈ ႁဝ်းၵေႃႈလႆႈႁေႃး တြႃးမိူင်းၼိူဝ် တြႃးၵမ်းမိူင်းၼိူဝ်။ ပီပုတ်ႉထသႃႇသၼႃႇ 2569 ၽဝသႃႇ၊ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈလႆႈယူႇပၼ်း 387 တူဝ်။ လိူၼ်သီႇလွင်ႈမႃး ဝႃႈလႆႈယူႇ 8 ၶမ်ႈ၊ လိူၼ်သၢမ်တႆးလွင်ႈမႃး ဝႃႈလႆႈယူႇ 9 ၶမ်ႈ၊ ပီၶရိတ်ႉ ဝၼ်းထီႉ 10 လိူၼ်ၾႅပ်ႇၾဝႃႇရီႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈ 17 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၵေႃႈႁွတ်ႈထိုင်မႃး ပၢင်တြႃးႁဝ်း 11 ဝၼ်းၼႆႉ ၼႆႉၵေႃႈႁွတ်ႈထိုင်မႃးဝၼ်းထူၼ်ႈ 10 တီႈလႆႈဝႃႈမၼ်းပဵၼ်ဝၼ်းၵၢင်ဝၼ်း ၵမ်းလိုၼ်းသုတ်း။ ၵွပ်ႈၼၼ်ၼႆလႄႈ ႁူဝ်ၶေႃႈထမ်ႇမတေႇသၼႃႇၶွင်ႁဝ်း ၼႂ်းဝၼ်းမိူဝ်ႈၼႆႉ တီႈလႆႈသႂ်ႇၸိုဝ်ႈဝႃႈ ဢၼ်ႁူမ်ႇယဵၼ် မီးယူႇႁႃႈၽၵၢၼ်ၼႆႉ၊ တီႈဢၼ်ႁူမ်ႇယဵၼ် တီႈဢၼ်ၵတ်းယဵၼ်ၼၼ်ႉ မီးယူႇႁႃႈၽႃႇၵၢၼ်။ ဢၼ်ၼႆႉၵေႃႈ ပုတ်ႉထၶမ်း ပုတ်ႉထ သမ်ႇမႃႇသမ်ႇပုတ်ႉထၸဝ်ႈ ၽြႃးသပ်ႉပၺ်ႇၺူႇၸဝ်ႈႁဝ်းၼၼ်ႉ လႆႈႁေႃးတေႇသၼႃႇဝႆႉတီႈထမ်ႇမပတႃႇ။ ၵမ်းပေႃးယဝ်ႉၼႆၵေႃႈ ႁဝ်းတေဢဝ်လွင်ႈဢၼ်ႁူမ်ယဵၼ် လွင်ႈဢၼ်ၵတ်းယဵၼ် မီးယူႇႁႃႈၽႃႇၵၢၼ်ၼၼ်ႉ မႃးတေႇသၼႃႇပၼ်ၵၼ်။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇလႆႈထွမ်ႇငိၼ်းထမ်ႇမတြႃးတူဝ်ၼၼ်ႉၼႆၵေႃႈ ဢွၼ်တၢင်းသုတ်းၼၼ်ႉၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃဝၢင်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉဝၢင်းတၢင်ႇၼိူဝ်ၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယဝ်ႉၵေႃႈ ယႃႇပေႁႂ်ႈႁဝ်းယွၼ်ႇယၢၼ်းပူၼ်ႉတီႈၼႃႇ။ မၢင်ပွၵ်ႈ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈၵၼ်ႇသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းသမ်ႉၶႂ်ႈႁႂ်ႈႁဝ်း ၶႂ်ႈလပ်းၶႂ်ႈၼွၼ်း ၵမ်းပေႃးယဝ်ႉ ငဝ်လပ်းငဝ်ၼွၼ်း။ တြႃးၼႆႉ မၼ်းၶဝ်ႈႁူ မၼ်းတေၶဝ်ႈတၢင်းတႃ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ပိုတ်ႇႁူၺၢၼ်ႇပၺ်ႇၺႃႇ ပိင်ႇၺႃႇ ယဝ်ႉၵေႃႈ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းပဵၼ်ယူႇၼၼ်ႉ ၸႂ်တီႈပိဝ်ယူႇၵေႃႈလီ၊ တီႈဢၼ်မၼ်းၸဵပ်းၵူၼ်ႈၶိုၼ်ႈၼၼ်ႉၵေႃႈလီ၊ ၸႂ်တီႈဢၼ်ႁပ်ႉႁူႉယူႇၼၼ်ႉၵေႃႈလီ၊ ၸႂ်ဢၼ်ႁဝ်းထၢင်ႇယူႇၼၼ်ႉၵေႃႈလီ၊ ၵူႈၸိူဝ်ႉၵူႈလွင်ႈ ၵူႈသမ်ႇၵူႈပိူင်ၼၼ်ႉ မၼ်းပဵၼ်ဢၼတ်ႉတ။ ႁႂ်ႈဝၢင်းတီႈဢၼ်ၸႂ်ႁူႉ ႁွင်ႉဝႃႈထၢတ်ႈႁူႉ ၼၼ်ႉၵေႃႈၸႂ်ႁူႉ ႁွင်ႉဝႃႈမၼေႃးဝိၺ်ႇၺၢၼ်ႇၼၼ်ႉ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ယင်းပႆႇႁၼ်တုၵ်ႉၶ ယင်းပႆႇပွင်ႇၸႂ်ဢၼတ်ႉတတိူဝ်းၼၼ်ႉၵေႃႈ ပွင်ႇၸႂ်တႄႉ ဝႃႈလႄႈလူးၼေႃႈ ပူၼ်ႉမႃး 10 ဝၼ်းၼၼ်ႉၼႆႉ တေပွင်ႇဢဝ်ၵႃႈ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇပွင်ႇၸႂ်တႄႉတႄႉ ပႆႇႁၼ်လႆႈတႄႉတႄႉ ပႆႇဝူၼ်ႉ တၼ်းၶိုတ်းမၼ်းလႆႈတႄႉတႄႉၼႆၵေႃႈ ၸၢင်ႈႁဵတ်းၸိူင်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းၵေႃႈလႆႈၼင်ႇၵဝ်ႇ၊ တူၺ်းလွၵ်းလွၵ်းလၢႆးလၢႆးတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ၊ ၵမ်းပေႃးဢမ်ႇၸႂ်ႈ မၼ်းတေတိတ်းလူမ်း။ ပေႃးမၼ်းၸဵပ်း မၼ်းႁၼ်သင်ၼႆ မၼ်းၸၢင်ႈဢဝ်ဢၼ်လႂ်ယူႇတီႈလႂ်လူး။ ၼင်ႈလႄႈ မၢင်ပွၵ်ႈၵေႃႈ မၼ်းပႆႇၸဵပ်းတိူဝ်းၼႃႇ၊ တီႈတူၺ်းၸႂ်ၵေႃႈ မၼ်းပဵၼ်ဢၼ် ပိူၼ်ႈႁွင်ႉဝႃႈ မၼ်းပဵၼ်ဢၼ်လိုၵ်ႉလမ်ႇၼႃႇ၊ မၼ်းလဢဵတ်ႇၼႃႇ ပိူၼ်ႈဝႃႈ။ ၸွင်ႇဝႃႈ ပေႃးတေၵႂႃႇၸွမ်းၸႂ်ၼႆ မၼ်းလဢဵတ်ႇ မၼ်းလိုၵ်ႉလမ်ႇၼႃႇ၊ ႁဝ်းဢမ်ႇတၼ်းၸွမ်းတတ်းမၼ်းလႆႈငၢႆႈငၢႆႈၼႃႇ။ ယၢၼ်ႇၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸႂ်တူဝ်ၼႆႉၼႆႉ မၼ်းယင်းလိုၵ်ႉလိူဝ်သေတူဝ်တၢင်ႇၵမ်။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်မၼ်းယၢပ်ႇယၢပ်ႇ ဢၼ်မၼ်းႁၼ်ငၢႆႈငၢႆႈၼၼ်ႉ တီႈဢၼ်လူမ်းႁၢႆၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း ၶဝ်ႈ ႁႂ်ႈႁဝ်းဝူၼ်ႉၸဵၼ်းၸႃးဝႃႈ ၵိူတ်ႇ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉၸဵၼ်းၸႃးဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ်ၵေႃႈ ပွင်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ ဝႅပ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ။ ၵွပ်ႈပိူဝ်ႈသင်လႄႈဝႃႈ ၵိူတ်ႇတၢႆ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းပဵၼ်ၶွင်ႁဝ်းၼႆႉ။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉ ႁွင်ႉဝႃႈပဵၼ်မိတ်ႉသႃႇတိတ်ႉထိ။ မိတ်ႉသႃႇသင်ႇၵပ်ႉပၼႆႉ မၼ်းသင်ႇႁႂ်ႈႁဝ်းၶၢႆႉ ႁႂ်ႈႁဝ်းၼိုင် ႁႂ်ႈႁဝ်းၽိုၼ်ႉ ႁႂ်ႈႁဝ်းတူင်ႉ ႁႂ်ႈႁဝ်းၶၢႆႉ ႁႂ်ႈႁဝ်းမွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ။ ဢၼ်ၼႆႉ တူဝ်သွင်တူဝ်ၼႆႉ မၼ်းႁဵတ်းၵၢၼ်ယူႇ တင်းဝၼ်းတင်းၶိုၼ်း။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းယင်းပႆႇတၼ်းႁဵတ်းၵၢၼ်လႆႈတႄႉတႄႉတိူဝ်းၼၼ်ႉၼႆၵေႃႈ ႁဝ်းၵေႃႈဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိၼႆႉ ပွင်ႇဝႃႈ တၢင်းႁၼ်ဢၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပၼႆႉ တၢင်းဝူၼ်ႉဢၼ်ၸိုဝ်ႈၸႂ်ႈ၊ တၢင်းႁၼ်ဢၼ်တႄႉ တၢင်းဝူၼ်ႉဢၼ်တႄႉ၊ တၢင်းႁၼ်ဢၼ်မၢၼ်ႇ တၢင်းဝူၼ်ႉဢၼ်မၢၼ်ႇ။ ႁၼ်ဝူၼ်ႉမၢၼ်ႇၸိူင်ႉႁိုဝ် ဢၼ်ဝႃႈၼၼ်ႉ လူမ်းထူၺ်ႈၸႂ်ၶွင်ႁဝ်းၼႆႉ ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်း ဢၼ်ဝႃႈႁဝ်းဢုပ်ႉပိူင်ႇလႆႈၼႆႉ။ မၢင်ပွၵ်ႈၼႆႉ ပိူၼ်ႈဝႃႈႁဝ်းထဝ်ႈယဝ်ႉဢႃႈၼႆ ႁဝ်းၵေႃႈဢမ်ႇပႆႇယွမ်းဝႃႈႁဝ်းထဝ်ႈ။ ၼႂ်းၸႂ်ႁဝ်းလိုၵ်ႉလိုၵ်ႉၼၼ်ႉ ႁဝ်းယင်းတိုၵ်ႉဝႃႈႁဝ်းၼုမ်ႇယူႇ။ ထဝ်ႈဢၼ်ဝႃႈၼႆႉ ႁဝ်းယင်းဢမ်ႇပေႃးၶႂ်ႈယုမ်ႇဝႃႈ တူဝ်ၸဝ်ႈၵဝ်ႇၼႆႉထဝ်ႈယဝ်ႉ။ ၵေႃႈၼႆ ယေႃးၵႃႇတၢင်းၸဵပ်းတၢင်းပဵၼ်မႃးၼၼ်ႉၼႆၵေႃႈ ပိူၼ်ႈဝႃႈယေႃးၵႃႇႁဝ်းၼႆႉၼမ်ၼႃႇယဝ်ႉ။ ႁဵတ်းသင်ၵေႃႈႁဵတ်းဝႆးဝႆး ယႃႇပေသေလၢႆ တေၵိၼ်သင်ၵေႃႈၵိၼ် တေႁဵတ်းသင်ၵေႃႈႁဵတ်း ၵဵပ်းၵဵပ်းသိမ်းသိမ်းႁွမ်ႁွမ် ပေႃးမၼ်းၸၢႆႇမၼ်းတေသႃႇ ၼႆႉ မီးၼွင်ယႂ်ႇ ပေႃးတၼ်းၼၼ်ႉၼႆႉ လူဝ်ႇၶၢင်ဢွၵ်ႇၽွင်ႈ မၼ်းသမ်ႉသေလၢႆငိုၼ်းၼႃႇၼေႃႈ သေလၢႆဢုတ်ႉၸႃႇ သေလၢႆငိုၼ်း ပုၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉ မၼ်းတေယူႇလီမႃး တေမီးႁႅင်းမႃး ယေႃးၵႃႇတၢင်းၸဵပ်းတၢင်းၶႆႈၼႆႉ မၼ်းတေယွမ်းလူင်းၼႆ သမ်ႉသေလၢႆ ဢမ်ႇၶႂ်ႈယႃတူဝ်ၸဝ်ႈၵဝ်ႇ ဢၼ်လႂ်လီဢမ်ႇၵိၼ် ဢၼ်လႂ်ဢမ်ႇလီ သမ်ႉႁႃၵိၼ်။ ပေႃးပဵၼ်ၸိူင်ႉၼၼ်ၼႆ ပိူၼ်ႈႁွင်ႉဝႃႈ မိူဝ်ႈၵွၼ်ႇၵွၼ်ႇၼၼ်ႉ ပိူၼ်ႈဝႃႈၸိုင် ၵိၼ်ၵိၼ်ၸၢႆႇၸၢႆႇ ပေႃးမၼ်းႁႃၵေႃႈသဵင်ႈဝႃႈ ၵိၼ်ၸၢႆႇဢဝ်တီႈတီႈၵေႃႈ ငိုၼ်းႁူဝ်မႃးႁၢင်ႈႁႅင်းဢၼ်ၼၼ်ႉၼေႃႈ။ ၵုမ်ႇၵၼ်ၵိၼ်ၵိၼ်ၸၢႆႇၸၢႆႇ သမ်ႉမီးလၢႆးလႆႈလူး သဵင်ႈၼင်ႇၵဝ်ႇဝႃႈ။ ၵမ်းၼႆႉ ႁႃႁႃမႃးၼႆ သမ်ႉမေႃၸၢႆႇ သမ်ႉမေႃသႃႇၼင်ႇၵဝ်ႇဢၼ်ၼၼ်ႉ။ မိူၼ်ႁဝ်းလဵင်ႉပႃၼၼ်ႉၼႃႇၼေႃႈ။ ၼွင်ႁဝ်းၼႆႉ မၼ်းယၢမ်ႈၶၢင်ႈႁႂ်ႈပွၵ်ႈလူး ပႃၼႆႉၵိုၼ်းသုတ်းယဝ်ႉ။ ၵူၺ်းၵႃႈ ၵိုၼ်းၼႆၵေႃႈ ႁဝ်းသမ်ႉလႆႈၵိၼ်ၼႃႇ။ ႁဝ်းပဵၼ်ၵူၼ်းၵိၼ်ၸၢင်ႈလဵင်ႉပႃ ႁဝ်းမီးၼွင်ယူႇ ႁဝ်းၵိၼ်ၸၢင်ႈလဵင်ႉပႃ။ ၵူၼ်းမၼ်းလၵ်ႉၵိၼ်ယူႇတီႈတီႈ မၼ်းလၵ်ႉၽၢႆႇလႂ်ၽၢႆႇလႂ် ႁဝ်းဢမ်ႇႁူႉဢႃႈ။ မၼ်းမိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးႁဝ်းထဝ်ႈမႃး ပေႃးႁဝ်းပဵၼ်မႃး ပေႃးႁဝ်းၸမ်တေတၢႆမႃးယဝ်ႉ ဢႃႇယုဢသၢၵ်ႈႁဝ်းၵေႃႈ ၼမ်ၶိုၼ်ႈမႃးတိၵ်းတိၵ်းယဝ်ႉၼႆၸိုင် ဢၼ်ႁဝ်းႁႃဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉ ဢၼ်ႁဝ်းမီးမၢၵ်ႈမီးလီပဵၼ် ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၵွပ်ႈပိူဝ်ႈတၢင်းလင်ႁဝ်းလႆႈႁဵတ်းဝႆႉ ႁဝ်းလႆႈႁဵတ်း ဢၵျွင်းႁဵတ်းတၢင်းလီဝႆႉလႄႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆၵေႃႈ ႁဝ်းၵေႃႈမၢၵ်ႈမီးလီပဵၼ် ႁဵတ်းသင်ၵေႃႈငၢႆႈဢႃႈ။ ပေႃးပိူၼ်ႈၵႂႃႇၵႃႉၵႂႃႇၶၢႆလႆႈ 100 ႁဝ်းသမ်ႉၵႂႃႇႁဵတ်းသမ်ႉလႆႈ 1000 ၼႆၵေႃႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵၢမ်ႇတၢင်းလင်ႁဝ်းသူင်ႇမႃးပၼ်။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းလႆႈမႃးယဝ်ႉၼႆ ႁဝ်းသမ်ႉဢမ်ႇႁူႉၸၵ်းယႃတူဝ်ႁဝ်း ဢမ်ႇႁူႉၸၵ်းၼုင်ႈၸၵ်းဝႆႉ ဢမ်ႇႁူႉၸၵ်းလူႇၸၵ်းတၢၼ်းၼႆၵေႃႈ မၼ်းတေပႅတ်ႈလွၵ်ႇပႅတ်ႈလၢႆးၵူၺ်း။ မၼ်းဢမ်ႇၸၢင်ႈၵႂႃႇၸွမ်းႁဝ်းၼႃႇ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႃႇ။ ႁဝ်းမီးႁိူၼ်းပဵၼ်လၢႆလင်လၢႆၸၼ်ႉ မီးလူတ်ႉမီးၵႃး မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းဝႆႉၼမ်ၵႃႈႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇၵႂႃႇၸွမ်းႁဝ်းလႆႈ။ မီးလုၵ်ႈမီးမေးၼမ်ၵႃႈႁိုဝ်ၼႆၵေႃႈ ဢမ်ႇၵႂႃႇၸွမ်းႁဝ်းလႆႈ။ ပေႃးႁဝ်းတၢႆၵေႃႈ မၼ်းၽဵဝ်ႈဢၼ်မႂ်ႇၵူၺ်း။ မၼ်းတေၵႂႃႇထုရသင်လႃႇ မၼ်းတေပွင်ႇလွင်ႈသင်လႃႇ ဢၼ်ႁဝ်းႁဵတ်းႁႃမၼ်းၼၼ်ႉ။ ၼႂ်းၵၢၼ်ၵူၼ်းလေႃးၵလူင်ၼႆႉၼႆႉ ဢၼ်မၼ်းပဵဝ်ႇၼႆႉ မၼ်းမီးသွင်ၽၢၵ်ႇၵၢၼ်ၵူၺ်း။ ဢၼ်ႁဝ်းႁႃငိုၼ်းႁႃၶမ်းမႃးၼႆႉ မၼ်းပဵဝ်ႇၸိုင် မိူဝ်ႈႁဝ်းၼွၼ်းၼႆႉ မိူဝ်ႈႁဝ်းၵိၼ်ၵၼ်ၼႃႇ တီႈတႄႉႁဝ်းႁဵတ်းႁဝ်းႁႃမႃးၼႆႉ ႁဝ်းလူဝ်ႇယႃယေႃးၵႃႇႁႃႉ ဢၼ်လႂ်ႁဝ်းဢမ်ႇပႆႇယၢမ်ႈႁဵတ်းၵေႃႈ ႁဝ်းလူဝ်ႇႁဵတ်းၼၼ်ႉၼႃႇ။ ဢၼ်ယႃဢၼ်လႂ်ႁဝ်းဢမ်ႇပႆႇယၢမ်ႈႁဵတ်း ႁဝ်းၵေႃႈလူဝ်ႇၼႅတ်ႈၶတ်းၸႂ်ႁဵတ်းဝႆးဝႆး။ မၼ်းၸင်ႇတေၵိုင်ႇတၢၼ်ႇႁဝ်းၵိူတ်ႇမႃးၽဝၸၢတ်ႈၼႆႉ ဢမ်ႇလူင်တူဝ်လိုမ်းၶိင်း ဢမ်ႇယူႇလူၺ်ႈၵႂၢမ်းပမႃႇတ ယူႇလူၺ်ႈၵႂၢမ်းဢပမႃႇတ။ ဢၼ်ၼႆႉၵေႃႈ ၽြႃးပုတ်ႉထၸဝ်ႈႁဝ်းၵေႃႈ ႁေႃးတေႇသၼႃႇထမ်းဝႆႉၵူႈပွၵ်ႈပွၵ်ႈဝႃႈ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ဢၼ်ႁဝ်းႁၵ်ႉၼႃႇၼၼ်ႉၼႆႉ ဢမ်ႇၶႂ်ႈၽၢတ်ႇၼႆၵေႃႈ တိုၼ်းတေလႆႈၽၢတ်ႇ။ ဢၼ်ႁဝ်းဢမ်ႇႁၵ်ႉၼၼ်ႉၼႆႉ မၼ်းယူႇ ဢမ်ႇၶႂ်ႈယူႇၸမ်ၵၼ်ၵေႃႈ ၵႃႈၵႃႈတေလႆႈယူႇၸမ်ၵၼ်ၼႃႇ။ ႁဝ်းႁဵတ်းလီ ႁဝ်းၵေႃႈတေလႆႈလီ၊ ႁဝ်းႁဵတ်းႁၢႆႉၼႆၵေႃႈ ႁဝ်းၵေႃႈတေလႆႈႁၢႆႉ။ ၽႂ်ႁဵတ်းဢၼ်လႂ်ဝႆႉၵေႃႈ ၵေႃႉၼၼ်ႉမၼ်းတေလႆႈ။ ဢၼ်ၼႆႉ ပုတ်ႉထၸဝ်ႈဝႃႈ ယႃႇပေယူႇလူၺ်ႈၵႂၢမ်းပမႃႇတၼေႃႈ။ တၢင်းထဝ်ႈဢၼ်ဝႃႈၼႆႉ မႃးတိၵ်းတိၵ်းယဝ်ႉ၊ တၢင်းပဵၼ်ဢၼ်ဝႃႈၼၼ်ႉၵေႃႈ မႃးတိၵ်းတိၵ်းယဝ်ႉ။ ၸမ်မႃးလွႆးလွႆးဢႃႈ ပေႃးမိူၼ်လိူၼ် လိူၼ်ၼႆၵေႃႈ မၼ်းမိူၼ်လိူၼ်လွင်ႈဢႃႈ။ မိူၼ်မိူဝ်ႈလဵဝ်ၼၼ်ႉၼႃႇ လွင်ႈမႃးတိၵ်းတိၵ်းဢဝ်လူးၼႆႉ။ ပေႃးလွင်ႈမႃးၵဝ်ႈၶမ်ႈဢၼ်ၼႃႇ မိူၼ်လိူၼ်ၼၼ်ႉၼႃႇ မၼ်းၵွႆးၵွႆး 10 ၶမ်ႈ 11 ၶမ်ႈ 12 ၶမ်ႈ ဢဝ်ၵေႃႈ တေႃႇထိုင်ပေႃးလိူၼ်လပ်း။ ၵူၼ်းႁဝ်းၼႆႉၵေႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇၼႆႉ ယူႇတႄႉၵေႃႈ မၼ်းဢမ်ႇပူၼ်ႉ 100 ပီ ၵတ်းၵႃႈတီႈလႆႈတၢႆဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမီးလွင်ႈတၢင်းပဵၼ်ၸိူင်ႉၼၼ်ယူႇၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်းၼႆႉၼႃႇ မၼ်းပဵၼ်တႄႉမီးတႄႉ မၼ်းပဵၼ်သဵတ်ႈၸႃႇတြႃး။ ၵူႈၵေႃႉမၼ်းဢမ်ႇပူၼ်ႉလႆႈၵေႃႉ တိုၼ်းတေလႆႈထဝ်ႈၵူႈၵေႃႉ။ တၢင်းပဵၼ်ၼႆႉ တေဢမ်ႇလွတ်ႈၽႂ်လႆႈ။ ထဝ်ႈမႃးလႄႈ တၢင်းပဵၼ်ႁဝ်း မၼ်းတေႁၢႆၸွမ်းထဝ်ႈ ဢမ်ႇၸႂ်ႈ။ ထဝ်ႈမႃးၵေႃႈ ယေႃးၵႃႇၵေႃႈ ၼမ်ၸွမ်း။ ပေႃးယေႃးၵႃႇၼမ်ၼမ်မႃး ပေႃးမၼ်းယႃၵေႃႈ တၢႆဢႃႈ။ ပေႃးယႃၵေႃႈ ယေႃးၵႃႇၵေႃႈ သမ်ႉၼမ်မႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ယေႃးၵႃႇၼႆႉ ယႃလႄႈ မၼ်းတေႁၢႆမူတ်းႁၢႆၶၢတ်ႇ ဢမ်ႇၸႂ်ႈဢႃႈ။ ႁၢႆမဵဝ်းၼိုင်ႈ သမ်ႉပေႃႇမဵဝ်းၼိုင်ႈ။ ၵွပ်ႈပိူဝ်ႈလႆႈၵိၼ်ယႃၼမ်ၼႃႇၼႆႉ သမ်ႉပဵၼ်ႁူင်းၶဝ်ႇဢႃႈ ၵမ်းၼႆႉ။ ႁဵတ်ႇၵႂႃႇႁဵတ်ႇမႃး ပဵၼ်လိူတ်ႈသုင်ဢႃႈ၊ ႁဵတ်ႇၵႂႃႇႁဵတ်ႇမႃး ပဵၼ်ယဵဝ်ႈဝၢၼ်ဢႃႈ၊ ႁဵတ်ႇၵႂႃႇႁဵတ်ႇမႃးၼႆႉ ပဵၼ်တၢႆၽၢၵ်ႇဢႃႈ။ ယေႃးၵႃႇမဵဝ်းၼိုင်ႈႁၢႆ ယေႃးၵႃႇၼိုင်ႈသမ်ႉပေႃႇ၊ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပေႃႇၵိူတ်ႇၶိုၼ်ႈပဵၼ်မႃး။ ၵွပ်ႈပိူဝ်ႈၼၼ် မဵဝ်းႁိူၼ်းႁဝ်းၼိုင်ႈလင်ၼၼ်ႉ ႁဝ်းယူႇမႃးၶၢဝ်းယၢမ်းႁိုင်ယဝ်ႉ ဢၼ်ႁူဝ် 10 ႁူဝ် 20 ႁူဝ် 40 50 70 မႃးယဝ်ႉၼႆၵေႃႈ ဢၼ်လႂ်ၵေႃႈ မၼ်းမိူၼ်ၵဝ်ႇ။ မၼ်းမိူၼ်ၼင်ႇမူတ်ႉပူၵ်ႇမူင်ႇမႅင်းၼႆႉ မၼ်းသႂ်ႇၵိၼ်ယူႇ တိုင်းဝၼ်းတိုင်းဝၼ်း။ မၼ်းၶႂ်ႈတႃးၵိူဝ်တႃႉ တၢင်းၼွၵ်ႈတႄႉ ႁၢင်ႈလီယူႇ၊ တၢင်းၼႂ်းတႄႉ မၼ်းတေၵူၼ် တေလူႉ တေၵွႆ တေပင်းမိူဝ်ႈလႂ်၊ တိုင်းတေၵွႆ တေလူႉ တေပင်းမၼ်းမၼ်း။ တူဝ်ႁဝ်းၼႆႉၵေႃႈ မၼ်းမိူၼ်ၸိူင်ႉၼၼ်ၼႃႇ။ မၼ်းဢမ်ႇၸႂ်ႈဝႃႈ မႂ်ႇသေႇသေႇ၊ မၼ်းတိုင်းတေလူႉ တေၵွႆ တေၵူၼ် တေပင်းယူႇမၼ်းမၼ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးဢဝ်ၶဝ်ႈဢူၵ်းၶဝ်ႈၸႂ် ၸွင်ႇဝႃႈ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼႆႉ ပုတ်ႉထၸဝ်ႈႁဝ်း ၼႂ်းထမ်ႇမၸၵ်ႉၼၼ်ႉၼႆႉၵေႃႈ တိုၼ်းႁေႃးဝႆႉယူႇယဝ်ႉၼႃႇ။ ၵိူတ်ႇၵေႃႈပဵၼ်တုၵ်ႉၶ၊ ထဝ်ႈမႃးၵေႃႈပဵၼ်တုၵ်ႉၶ၊ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၵေႃႈပဵၼ်တုၵ်ႉၶ၊ တၢႆမႃးၵေႃႈပဵၼ်တုၵ်ႉၶ၊ ပေႃးပဵၼ်ၼမ်ႉႁူၼမ်ႉတႃ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ လႆႈထူပ်းၺႃးၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉမေႃးၸိူၵ်ႈၵေႃႈပဵၼ်တုၵ်ႉၶ၊ သမ်ႉလႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈၼႆၵေႃႈပဵၼ်တုၵ်ႉၶ။ မၼ်းပဵၼ်တုၵ်ႉၶၵူၺ်း ၵိူတ်ႇမႃးၼႂ်းလူၵ်ႈလေႃးၵလူင်ၼႆႉ ႁဝ်းၵေႃႈဢမ်ႇပေႃးၶႂ်ႈယုမ်ႇဢႃႈ၊ ႁဝ်းၵေႃႈထၢင်ႇဝႃႈႁဝ်းတိုၵ်ႉၼုမ်ႇယူႇတိၵ်းတိၵ်း၊ ႁဝ်းၵေႃႈယင်းတိုၵ်ႉဝႃႈႁဝ်းႁၢင်ႈ ယင်းတိုၵ်ႉယူႇလီယူႇတိၵ်းတိၵ်း၊ ႁဝ်းၵေႃႈယင်းတိုၵ်ႉဝႃႈႁဝ်းဢမ်ႇပႆႇတၢႆငၢႆႈငၢႆႈ၊ ႁဝ်းဢမ်ႇပႆႇၶႂ်ႈၽၢတ်ႇတိူဝ်ႉ၊ ယင်းဢမ်ႇၽွမ်ႉတႃႇတေတၢႆတိူဝ်ႉၼႆ။ ပေႃးဢဝ်ၼႂ်းၸႂ်တိုၵ်ႉတိုၵ်ႉႁဝ်းဝႃႈၼႆႉ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ပေႃးႁဝ်းၵတ်ႉၶႅၼ်ႇပေႃးတၼ်းၼၼ်ႉတႄႉ ႁႂ်ႈႁဝ်းဢုပ်ႉပိူင်ႇတူၺ်း လူမ်းထူၺ်ႈၸႂ်တူၺ်း ဢၼ်ႁဝ်းပွၵ်ႈၶိုၼ်းၵႂႃႇတၢင်းလင်မိူဝ်ႈၸဝ်ႉၶိုၼ်း။ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ၊ ဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်း။ ပေႃးမၼ်းပဵၼ်ၶွင်ႁဝ်းတႄႉ ၸၢမ်းတူၺ်း ပေႃးၵေႃႈလႆႈႁဵတ်းလႆႈ။ ပေႃးဝႃႈမၼ်းႁဵတ်းလႆႈၼႆၵေႃႈ ပေႃးမိူဝ်ႈလႂ်လႄႈ မၼ်းႁၢႆၸႂ်ၶဝ်ႈယဝ်ႉ မၼ်းပွၵ်ႈၶိုၼ်းၵေႃႈ ပဵၼ်ႁိုဝ် တၢႆ။ ပေႃးမၼ်းဢွၵ်ႇမႃးယဝ်ႉ မၼ်းၶဝ်ႈၶိုၼ်းၵေႃႈ ပဵၼ်ႁိုဝ် တၢႆ။ ပေႃးတၢႆယဝ်ႉၵေႃႈ ၵိူတ်ႇ၊ ၵိူတ်ႇသင်တႄႉ ဢမ်ႇႁူႉဢႃႈ၊ ၵိူတ်ႇပဵၼ်သင်တႄႉ ပဵၼ်ၵူၼ်းၼႆႉ ၶႂ်ႈယၢပ်ႇယူႇယဝ်ႉ။ ႁဝ်းသမ်ႉဝႃႈ ပေႃးၵဝ်တၢႆၵႂႃႇတႄႉ ၵဝ်တေဢမ်ႇၵႂႃႇၵိူတ်ႇတီႈလႂ်ဢႃႈ၊ ၵဝ်တေမႃးၵိူတ်ႇတီႈလုၵ်ႈတီႈလၢၼ်ၵဝ်ၵူၺ်း။ လုၵ်ႈႁဝ်းၵေႃႈ ယင်းဢမ်ႇပႆႇမီးၽူဝ်တိူဝ်ႉ ဢမ်ႇပႆႇမီးမေးတိူဝ်ႉၼၼ်ႉ တေၵႂႃႇၵိူတ်ႇတီႈလႂ်။ ပေႃးၸႂ်ၼိုင်ႈတၢႆယဝ်ႉ ၸႂ်ၼိုင်ႈပေႃးတေပတိသၼ်ႇထေႇယဝ်ႉလူး။ မၼ်းတၼ်းၵႂႃႇပဵၼ်သင်ၵေႃႈ မၼ်းတေပဵၼ်ၵႂႃႇ။ လီၵူဝ်ၼႃႇ ၸႂ်တူဝ်ၼႆႉ။ ႁိူၼ်းၵဝ်ပႆႇယဝ်ႉ ၼႃးၵဝ်ပႆႇယဝ်ႉ လုၵ်ႈၵဝ်ဢမ်ႇပႆႇပေႉတူဝ်တိူဝ်ႉ လၢၼ်ၵဝ်ၵေႃႈ ယင်းဢမ်ႇပႆႇပေႉတူဝ်တိူဝ်ႉ။ ၵုမ်ႇၵႃႇၸႂ် တိတ်းၸႂ် ၸပ်းၸႂ် ပဵၼ်ၸိူင်ႉၼၼ်ၼႆၵေႃႈ ၵွပ်ႈပိူဝ်ႈၸႂ်လေႃးၽ ၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ သမ်ႉၵႂႃႇပဵၼ်ၽဵတ်ႇၼၼ်ႉၼႃႇ ပေႃးတၢႆမႃး။ မၢင်ပွၵ်ႈ ထုၵ်ႇလီပဵၼ်သတ်းတိရိတ်ႉသၢၼ်ႇၵေႃႈ တေပဵၼ်ယူႇ။ ၸႂ်တိတ်းႁေႃတိတ်းႁိူၼ်း ဢမ်ႇၶႂ်ႈၵႂႃႇတၢင်းလႂ်ယူႇယူႇ မီးမႅဝ်းမီးမႃ ယူႇတႂ်ႈလၢင်ႈ ဝႃႈလၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈ။ ဢၼ်တႄႉ ဢၼ်ပဵၼ်ၵူၼ်းယူႇ ၵူၺ်းၶႃႈ တၢင်းၵႂႃႇမၼ်း မၼ်းဢမ်ႇၸၢင်ႈၵႂႃႇပဵၼ်ၵူၼ်းဢဝ်ၼၼ်ႉၼေႃႈ။ လုၵ်ႈႁဝ်းၵေႃႈ ယင်းဢမ်ႇပႆႇမီးၽူဝ်မီးမေးတိူဝ်ႉ ယင်းဢမ်ႇပႆႇတႄႇၼႃႈႁိူၼ်းတိူဝ်ႉလူး။ ၵႃႈၼႆႉ ၼႃးၵေႃႈပႆႇယဝ်ႉၼႆ သူပ်းၵူင်ဝႆႉ ဢမ်ႇသၢင်ႇထုၵ်ႇမႃး ၵႂႃႇပဵၼ်ၼူၵ်ႉယၢင်းႁႃႉ၊ ဢမ်ႇသၢင်ႇထုၵ်ႇမႃး ၵႂႃႇပဵၼ်ႁွႆပဵၼ်ပႃႁႃႉ၊ ဢမ်ႇသၢင်ႇထုၵ်ႇမႃး သမ်ႉၵႂႃႇပဵၼ်ငူး ပဵၼ်ၵူပ်းပဵၼ်ၶဵတ်ႇ ယူႇၸွမ်းၼႃးႁႃႉ ၼႆၵေႃႈပဵၼ်လႆႈ။ မၼ်းပဵၼ်လႆႈ ၵူႈၸိူဝ်ႉၵူႈလွင်ႈ ၸႂ်ၼႆႉ လီၵူဝ်ၼႃႇလူး။ ပေႃးႁဝ်းတၢႆလူၺ်ႈလွင်ႈလေႃးၽၼႆၵေႃႈ မၼ်းၵေႃႈပဵၼ်ၽဵတ်ႇၼၼ်ႉၼႃႇ။ ၵႂၢမ်းတႆးၼႆႉ ႁွင်ႉဝႃႈပဵၼ်ပဵတ်ႉတႃ၊ ၵႂၢမ်းပၢႆးမိူင်းဢွၵ်ႇႁဝ်းၼႆႉ ပိူၼ်ႈႁွင်ႉဝႃႈပဵၼ်ၽဵတ်ႇ ၽီၽဵတ်ႇၼၼ်ႉၼႃႇ။ ၸၢင်ႈပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ၶုၵ်းၸႂ်လႆႈဝိႁၢၼ်ၼႄႇၼႆႉ ၶုၵ်းၸႂ်လႆႈ ဢၼ်မိူဝ်ႈလႆႈလူႇလႆႈတၢၼ်းဝႆႉလႄႈ မိူဝ်ႈႁဝ်းလူႇႁဝ်းတၢၼ်းၼၼ်ႉၼႆႉ ပေႃးႁဝ်းမႃးလူႇတၢၼ်းယဝ်ႉ မိူၼ်ႁဝ်းၵႂႃႇၼွၼ်းဝတ်ႉၼွၼ်းဝႃး တီႈဢၼ်ႁဝ်းလူႇၼၼ်ႉၵေႃႈ ပိူဝ်ႈႁဝ်းလူဝ်ႇၼွၼ်းလႄႈ ႁဝ်းလူႇ။ ပေႃးတၢင်ႇၵေႃႉတၢင်ႇၽူႈမႃးယူႇၼႆ သမ်ႉဢမ်ႇပေႃးၸိူၵ်ႈၸႂ်လူး၊ ႁဝ်းလူႇဝႆႉလူးၼႆ မၼ်းဢမ်ႇၸႂ်ႈတီႈယူႇသူလူး၊ ၶၢႆႉတၢင်ႇတီႈလႄႈ မိူဝ်ႈမၼ်းယင်းတိုၵ်ႉမီးယူႇၼႆႉ မၼ်းပေႃးၶၢင်ဝႆႉယဝ်ႉၼႃႇ၊ မၼ်းဢမ်ႇၶႂ်ႈယူႇပဵၼ်ၼွၼ်းတီႈၼၼ်ႈလူး။ ပေႃးယူႇယူႇမႃး ပေႃးတၢႆၵႂႃႇၼႆႉ ၶုၵ်းၸႂ်လႆႈၵၢၼ်လူႇမိူဝ်းလႄႈ သမ်ႉၵႂႃႇပဵၼ်ၽဵတ်ႇပႂ်ႉသဝ်ဝိႁၢၼ် ပဵၼ်ၽဵတ်ႇပႂ်ႉၶိူဝ်ဝိႁၢၼ်ၼႃႇ။ ပႂ်ႉၽဵတ်ႇ ပႂ်ႉသႃလႃႉ ၵမ်းၼႆႉ ပေႃးပိူၼ်ႈၵႂႃႇၼွၼ်းၼႆ သမ်ႉၵႂႃႇတဵၵ်းပိူၼ်ႈ။ ဢၼ်ၼႆႉၵေႃႈမီးဢႃႈ လီၵူဝ်ၼႃႇ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်။ ဢေႃႈ ႁဝ်းယူႇၼႂ်းသႃႇသၼႃႇပုတ်ႉထ သမ်ႇမႃႇသမ်ႇပုတ်ႉထၸဝ်ႈလူး ပဵၼ်ၵုသူဝ်ႇယဝ်ႉ။ ၼင်ႇႁိုဝ်လႄႈ သႃႇသၼႃႇႁဝ်းၼၼ်ႉ မၼ်းပေႃးတေလႆႈယိုၼ်းယၢဝ်းပႆတၢင်းၼႃႈၼၼ်ႉ ပေႃးႁဝ်းမေႃလူႇလႄႈ မေႃဝႆႉဝၢင်းၸႂ် မေႃပဵၼ်ဢၼတ်ႉတၼႆၵေႃႈ မၼ်းပဵၼ်သင်ၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းမေႃဝႆႉဝၢင်းၸႂ်ၼႆ ဢၼ်တၢင်းလူႇႁဝ်းၼၼ်ႉ ႁဝ်းသမ်ႉတေလႆႈၵႂႃႇပႂ်ႉၶိုၼ်းၼင်ႇၵဝ်ႇ၊ တၢင်းႁဵတ်းႁဝ်းၼၼ်ႉ ႁဝ်းသမ်ႉတေလႆႈၵႂႃႇပႂ်ႉၶိုၼ်းၼင်ႇၵဝ်ႇ။ ၵွပ်ႈပိူဝ်ႈဢဝ်လေႃးၽဢွၼ်ႁူဝ်ၼႆၵေႃႈ သမ်ႉၵႂႃႇပဵၼ်ၽဵတ်ႇဝႃႈၼၼ်။ ပေႃးဢဝ်လွင်ႈတွင်းတေႃးသဢွၼ်ႁူဝ်ၼႆ ဢေႃႈ ႁဝ်းလႆႈႁဵတ်းၽိတ်းဝႆႉသေၼၼ်ႉသေၼႆလူး ပဵၼ်ၸႂ်ႁုၵ်ႉၸႂ်ႁၢႆႉ ပဵၼ်ၸႂ်လမ်ၸႂ်ၵမ်ၼႆ ပေႃးတၢႆမႃးၵေႃႈပဵၼ်သင် တူၵ်းၼရၢႆး။ ပေႃးဢဝ်ၸႂ်မေႃးႁ ဢၼ်ဢမ်ႇႁူႉၼၼ်ႉ ဢွၼ်ႁူဝ်ထူဝ်းၼႃႈ ဢဝ်မေႃးႁဢွၼ်ႁူဝ်ထူဝ်းၼႃႈယဝ်ႉ ၵႂႃႇပဵၼ်သင် ၵႂႃႇပဵၼ်သတ်းတိရိတ်ႉသၢၼ်ႇ ပဵၼ်သတ်းသွင်တိၼ် သီႇတိၼ် သတ်းဢၼ်ဢမ်ႇမီးတိၼ် သတ်းဢၼ်ဝိၼ်ၼိူဝ်ဢႃႇၵၢတ်ႇ သတ်းဢၼ်ယူႇၼႂ်းလိၼ် သတ်းယူႇၼိူဝ် ၼႂ်းဝူၵ်ႈ ၼိူဝ်တူၼ်ႈမႆႉ ၸိူဝ်းၼႆႉ မၼ်းၶႂ်ႈပဵၼ်ၵေႃႈ မၼ်းတေပဵၼ်ၵႂႃႇ။ မၼ်းလီၵူဝ်ပေႃးတၼ်းၼၼ်ႉလူး။ ၵေႃႈၼႆ ပေႃးတၢႆလူၺ်ႈလွင်ႈမႃႇၼ သမ်ႉၵႂႃႇပဵၼ်သင်ၼႆ ပဵၼ်ဢသုရၵၢႆ။ ဢေႃႈ ၵဝ်ၵိူတ်ႇမႃး ၽဝၸၢတ်ႈၼႆႉၵေႃႈ ၵဝ်ၵေႃႈလႆႈလူႇၸဵဝ်း တၢၼ်းၵေႃႈလႆႈတၢၼ်းၸဵဝ်း သိၼ်ၵေႃႈ ၵဝ်ၵေႃႈၵႂႃႇဝတ်ႉၵူႈဝၼ်းၵူႈဝၼ်းယူႇ ဢဝ်သိၼ်ယူႇ။ ၵူၺ်းၵႃႈ ႁဝ်းလူႇၼႆႉ ႁဝ်းသမ်ႉဢမ်ႇႁူႉ ၽြႃးပုတ်ႉထၸဝ်ႈႁဝ်းသမ်ႉသွၼ်ဝႆႉဝႃႈ ၵၢၼ်တီႈႁဵတ်းၵၢၼ်သင်ၵေႃႈယဝ်ႉဝႃႈ ပေႃးဝႃႈမၼ်းႁဵတ်းၵၢၼ်တၢင်းလီၼႆႉ မၼ်းၸင်ႇတေဝႃႈပဵၼ်ၶွင်လီ ၸင်ႇတေပဵၼ်ၵၢၼ်လီဝႃႈ။ ႁႂ်ႈဝဵၼ်ႉၸၢၵ်ႈၵၢၼ်ၶႃႈသတ်းတတ်းၸီးဝိတ်ႉဝႃႈ။ ၽွင်ႈဝႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၶေႃႈထီႉၼိုင်ႈၼၼ်ႉ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ယႃႇပေလၵ်ႉဢဝ်ၶူဝ်းၶွင်ပိူၼ်ႈ။ ၵႃႇမေႇသု မိတ်ႉသႃႇၸႃႇရ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈ။ မုသႃႇဝႃႇတ ယႃႇပေပႅတ်ႉပေလႅၼ်ပိူၼ်ႈ။ သုရႃႇမေႇရယ မၸ်ႉၸပမႃႇ ယႃႇပေၵိၼ်လဝ်ႈၵိၼ်ယႃႈ။ ၼႂ်းႁႃႈၽၵၢၼ်ၼႆႉ ႁႂ်ႈဝဵၼ်ႉၼႄ ႁဝ်းတေႁဵတ်းၵၢၼ်လီၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ဢၼ်ႁဝ်းႁဵတ်းၵၢၼ်တၢင်းလီၼႆႉ ၸွင်ႇမၼ်းလွတ်ႈယူႇႁႃႉၼႆႉ ဢဝ်ဢသၢၵ်ႈသၢႆၸႂ်ပိူၼ်ႈၼၼ်ႉ ၸွင်ႇယၢမ်ႈႁဵတ်းယူႇႁႃႉ။ ႁဝ်းသမ်ႉၸၢင်ႈလဵင်ႉလဝ်ႈလဵင်ႉယႃႈ လဵင်ႉဢီႈသင်ပိူၼ်ႈ ႁႂ်ႈပိူၼ်ႈမဝ်းမဝ်းၵၢင်ၵၢင်ၼၼ်ႉလႄႈ ၽိတ်းထူဝ်ၵၼ်မေႃးၵၼ် ၼႃႈႁိူၼ်းၵေႃႈယုင်ႈၵေႃႈတႅၵ်ႇၼႆႉ ၸွင်ႇမီးယူႇႁႃႉ။ ပေႃးဝႃႈမၼ်းမီးၼႆၸိုင် မၼ်းပဵၼ်ၵုသူဝ်ႇ ပဵၼ်ဢၵုသူဝ်ႇၵမ်းၼႆႉ။ ဢၼ်ၸႃႉပဵၼ်ၽီပဵတ်ႇ ၽီၵႆႇ ၽီဝူဝ်း ၽီၵႂၢႆး ၽီမူ ၸိူဝ်းၼႆႉ မႃးတိုတ်ႉၸၼ်ဝႆႉဢႃႈ။ ပေႃးႁဝ်းၵႂႃႇၶုၵ်းၸႂ်လႆႈၵေႃႈ ယွၼ်ႉပိူဝ်ႈမိူဝ်းႁဵတ်းတၢင်းလီ မိူဝ်းႁဵတ်းၵုသူဝ်ႇ ဢၼ်ဝႃႈမိူဝ်းႁဵတ်းၵုသူဝ်ႇၼႆႉ သမ်ႉၼႆႉ ၸၢၵ်ႈဢသၢၵ်ႈၵဝ်ၼႆႉ ၵဝ်ဢမ်ႇပၼ်ၵႂႃႇတၢင်းလႂ်ၼႆႉ ပေႃးတၢႆလူၺ်ႈလွင်ႈမႃႇၼၸိူဝ်းၼၼ်ႉ ၵဝ်လႆႈႁဵတ်းတၢင်းလီယဝ်ႉလူး ၼိပ်ႉပၢၼ်ႇတႄႉ တေလႆႈယူႇယဝ်ႉ ၽြႃးၸဝ်ႈသီဢရိယမဵတ်ႉတႆႇ တေမႃးၼၼ်ႉ ၵဝ်တေလႆႈထူပ်းယူႇယဝ်ႉၼႆႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၵႂႃႇပဵၼ်ဢသုရၵၢႆပိၼ်ႇၽူၼ်ဝႃႈ။ ၵွပ်ႈပိူဝ်ႈၵၢၼ်လီႁဝ်းၵေႃႈႁဵတ်း ၵၢၼ်မိူၵ်ႈႁဝ်းၵေႃႈႁဵတ်းၼၼ်ႉၼႃႇၼေႃႈ ႁဵတ်းလေႃးလႄးသုၼ်သၢၼ်ၵၼ်ၼၼ်ႉၼႃႇ။ မၢင်ပွၵ်ႈၵၢင်ၶမ်ႈ ပေႃးႁဝ်းႁဵတ်းၵၢၼ်လီၵၢင်ၶမ်ႈ မၼ်းၵႆႉမီးၼႃႇ ပေႃးၵႂႃႇယွၼ်းသိၼ်ဢဝ်သိၼ်ၵၢင်ၶမ်ႈ ပေႃးၵၢင်ဝၼ်းမႃးပူတ်းသိၼ်သမ်ႉၵႂႃႇႁဵတ်းၵၢၼ် ၸိူင်ႉၼႆၼႆႉ ပေႃးၵၢင်ၶိုၼ်းမႃးၼႆႉ သမ်ႉပဵၼ်ၼၢင်းၽီ ပိူၼ်ႈႁွင်ႉဝႃႈ ၼၢင်းတေႇဝရႃႇ ၸၢႆးတေႇဝဝုတ်ႉၼႃႇ။ ပေႃးၵၢင်ဝၼ်းမႃး သမ်ႉၵႂႃႇပဵၼ်ၽဵတ်ႇ တုၵ်ႉၶၶၢၼ်ၸႂ် ဢမ်ႇလႆႈၵိၼ် ဢိုပ်းယၢပ်ႇ ပိူၼ်ႈပေႃႉ ပိူၼ်ႈဝုပ်ႉ ပိူၼ်ႈတီႈ မၢင်ၵေႃႉၵေႃႈ တူၵ်းၼရၢႆး။ ဢၼ်ၼႆႉ မၼ်းပိၼ်ႇၽူၼ်ပႅတ်ႈယဝ်ႉၼႃႇ။ ဢၼ်ၼႆႉၵေႃႈ ၸၢင်ႈမီးလီၵူဝ်ၼႃႇ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းပွၵ်ႈၶိုၼ်းမႃး တီႈဢၼ်ႁဝ်းႁိုဝ်ယၢၵ်ႈတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈ တီႈဝႃႈမၼ်းပဵၼ်ၶွင်ႁဝ်းၼႆႉ တေႃႇၼင်ႇတီႈလူမ်းႁၢႆၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ႁဝ်းယၢမ်ႈဢုပ်ႉပိူင်ႇလႆႈလူး။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇဢုပ်ႉပိူင်ႇလႆႈ။ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ မၼ်းပဵၼ်ယုၵ်ႈပဵၼ်ရုပ်ႈ ယုၵ်ႈသင်ၼႆ ယုၵ်ႈထၢတ်ႈလိၼ်ၼမ်ႉလူမ်းၾႆး ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆမႆႈၵတ်း ဢွၼ်ႇၶႅင်ၸူႉတုမ်ၸပ်းယၢႆႇ ၸိုမ်းယွတ်ႇပဵၼ်လူႉၼႆႉ ပဵၼ်သၽႃႇဝၶွင်ယုၵ်ႈရုပ်ႈထၢတ်ႈလိၼ်ၼမ်ႉလူမ်းၾႆး။ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ ၶိုဝ်းႁဝ်းပွင်ႇသေၼႆ။ ၵမ်းၼႆႉ ၸႂ်ၵႂႃႇႁပ်ႉႁူႉ မၢင်ပွၵ်ႈၵေႃႈ ၸႂ်ဝူၼ်ႉၵႂႃႇတၢင်းလင်၊ မၢင်ပွၵ်ႈၵေႃႈ ၸႂ်ၸဵၼ်းၸႃးဝူၼ်ႉၵႂႃႇတၢင်းၼႃႈ၊ မၢင်ပွၵ်ႈၵေႃႈ ၸႂ်တီႈမၼ်းပဵၼ်ယူႇၼႆႉ ႁၼ်ယူႇ ၵူၺ်းၵႃႈ မၼ်းဢမ်ႇဝူၼ်ႉၸဵၼ်းၸႃးသင်၊ ဝူၼ်ႉယူႇ ၵူၺ်းၵႃႈ မၼ်းဢမ်ႇႁၼ်၊ ဝူၼ်ႉၸဵၼ်းၸႃးယူႇ ၵူၺ်းၵႃႈ မၼ်းဢမ်ႇႁၼ်တႄႉ။ ဢၼ်ၼႆႉၵေႃႈ မၼ်းဢမ်ႇပိူင်ႇမိူၼ်ၼင်ႇၵူၼ်းတီႈတႃမွတ်ႇယူႇ။ ဢၼ်ႁဝ်းမႃးၼင်ႈႁႃယူႇၼႆႉ ႁဝ်းလူဝ်ႇႁၼ်လူး သမ်ႉဝႃႈဢမ်ႇႁၼ်သင်။ ဝူၼ်ႉသင်ၵေႃႈ သမ်ႉဢမ်ႇႁူႉ ၸိူင်ႉၼႆ မိူၼ်ၵူၼ်းတႃမွတ်ႇ။ တၢင်းလင်ပူၼ်ႉမႃးၼၼ်ႉၼႆ ၵုမ်ႇၵႃႈဝူၼ်ႉၵႂႃႇတိၵ်းတိၵ်းၼႆၵေႃႈ မိူၼ်ၸိူင်ႉ မိူၼ်ၵူၼ်းတၢႆဝႃႈ။ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆ မိူၼ်ၸိူင်ႉ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇဝႃႈ။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မၼ်းမီးၶွပ်ႇမီးလႅၼ် ၵႂႃႇၼႂ်းမိုၼ်ႇလေႃးၵထၢတ်ႈၼႆႉ ၵႂႃႇပေႃးၸွတ်ႇပေႃးၸႄး ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ၸႂ်တူဝ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်။ ၵူၺ်းၵႃႈ ႁဝ်းတေၵႂႃႇႁႄႉႁပ်ႉတႃႉဝႃႈ ယႃႇပေဝူၼ်ႉလူး ယႃႇပေဝူၼ်ႉလူး ဢမ်ႇဝႃႈလႆႈ။ ၵွပ်ႈပိူဝ်ႈႁဝ်းဢမ်ႇၸၢင်ႈၵႂႃႇၸီႉသင်မၼ်းလႆႈ မၼ်းပဵၼ်သၽႃႇဝၶွင်မၼ်း။ ၵူၺ်းၵႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵွပ်ႈပိူဝ်ႈသင်လႄႈ ၸႂ်ၼႆႉပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်သင်၊ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ၸိူင်ႉႁိုဝ်၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မၼ်းမႆႈယူႇ ၵတ်းယူႇၼႆႉ ဢၼ်မၼ်းဢုၼ်ႇယူႇ ဢၼ်မၼ်းၼၢဝ်ၼႆႉ ပဵၼ်သင်၊ ပဵၼ်ထၢတ်ႈၾႆး။ ဢၼ်မၼ်းၼၵ်းမၼ်းၶႅင် ဢၼ်မၼ်းဢူၼ်ႈမၼ်းဢွၼ်ႇယူႇၼႆႉ ပဵၼ်သင်၊ ပဵၼ်ထၢတ်ႈလိၼ်။ ဢၼ်မၼ်းၵိူတ်ႇလပ်း ၵိူတ်ႇတၢႆ ဢၼ်မၼ်းပဵၼ်ပဵၼ်လပ်းလပ်းယူႇၼႆႉ ဢၼ်မၼ်းၸိုမ်းၸိုမ်းယွတ်ႇယွတ်ႇယူႇၼႆႉ ပဵၼ်သင်၊ ပဵၼ်ထၢတ်ႈၼမ်ႉ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး။ ၼႆႉ ႁႂ်ႈႁဝ်းႁူႉတီႈပွင်ႇသေၼႆႉ ၶဝ်ဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူလူ ၸႃႉလူလူ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵႃႉႁဝ်းၼႆႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ၼႃႇတုၵ်ႉၶၼႆႉ။ ပေႃးမၼ်းပေႃႇမႃးၼႆၵေႃႈ ၶႂ်ႈပၢႆႈမၼ်းၼႃႇ တုၵ်ႉၶၼႆႉ၊ ၶႂ်ႈထူပ်းၶႂ်ႈၺႃးမၼ်း။ ဢၼ်သုၶၼႆႉ မၼ်းယူႇတီႈလႂ် ယူႇၸွတ်ႇ ယူႇၸွၵ်းလႂ် ၸဵင်ႇလႂ် ယူႇဝၢၼ်ႈလႂ် မိူင်းလႂ်ၵေႃႈ လႅၼ်ႈႁႃမၼ်းၼႃႇ။ ၵူၺ်းၵႃႈ မၼ်းယဝ်ႉ ထွမ်ႇယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ။ ႁူၼၼ်ႉ သမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉ သမ်ႉၸၢင်ႈတူၺ်းဢၼ်ၽိတ်း၊ ၽူႈလင်ၼၼ်ႉ သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းၼၼ်ႉ သမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉ သမ်ႉၸၢင်ႈၼုင်ႈၸၢင်ႈထီႇတိူဝ်ႉဢၼ်ၽိတ်း၊ ၸႂ်ၼၼ်ႉ သမ်ႉၸၢင်ႈၸိူၵ်ႈဢၼ်ၽိတ်း။ မေႃဢိမ်ႇ မေႃဝိူဝ်ႇ မေႃတိူၵ်ႈႁဵတ်းပွၵ်ႈ။ ၸႂ်ၼႆႉ မၼ်းပဵၼ်ၸိူင်ႉၼၼ်ၼႆႉ။ ၵႃႈၼႆႉ ထိုဝ်ႁဝ်းႁူႉတီႈပွင်ႇမၼ်းဝႃႈ လေႃးၵုတ်ႉတရႃႇ ဝႃႈၼၼ်ႉ မၼ်းပဵၼ်ႁိုဝ်ဝႆႉ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၵူဝ်မၼ်း။ မၼ်းယူႇႁိုင်လႆႈ ၵမ်းပေႃးယဝ်ႉၵေႃႈ မၼ်းႁၢႆဢႃႈ တုၵ်ႉၶၼၼ်ႉ။ ယႃႇပေၵႂႃႇၵူဝ်မၼ်း။ ၶွင်လီမၼ်းမီးၼႂ်းတုၵ်ႉၶၼၼ်ႉၼႃႇ။ ပေႃးဢမ်ႇမီးတုၵ်ႉၶၵေႃႈ ႁဝ်းဢမ်ႇၶႂ်ႈပူၼ်ႉတုၵ်ႉၶၼႆႉ၊ ပေႃးႁဝ်းဢမ်ႇႁူႉၸၵ်းတုၵ်ႉၶၵေႃႈ ႁဝ်းၵေႃႈထၢင်ႇဝႃႈ မၼ်းပဵၼ်ၶွင်သုၶတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးၶႂ်ႈပူၼ်ႉတုၵ်ႉၶၼႆၵေႃႈ လူဝ်ႇႁူႉၸၵ်းတုၵ်ႉၶ။ ၸင်ႇဝႃႈ ယူႇၵပ်းတုၵ်ႉၶၼႆႉၵေႃႈ ယႃႇပေၵူဝ်တုၵ်ႉၶၼႆႉ။ မိူၼ်ၼင်ႇၼမ်ႉမၼ်းလႆၶိုၼ်ႈ ႁဝ်းယႃႇပေလႆလူင်းၸွမ်းမၼ်း။ ပိူၼ်ႈႁွင်ႉဝႃႈ သၢၼ်ၶတ်းမၼ်း။ ဢၼ်ၼၼ်ႉ ႁဝ်းဢမ်ႇလႆလူင်းၸွမ်းမၼ်း။ တုၵ်ႉၶမၼ်းပေႃႇမႃးၵေႃႈ ဢမ်ႇၵူဝ်၊ သုၶပေႃႇမႃးၼႆၵေႃႈ ဢမ်ႇၼႅတ်ႈၸူမ်း၊ ဢူႉပဵၵ်ႉၶႃႇပေႃႇမႃးၼႆၵေႃႈ ဢမ်ႇၶၢၼ်ႉ။ ၵေႃႈႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းၼၼ်ႉ ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းၸၢင်ႈတိုဝ်းၵမ်ၵႂႃႇ။ လိူဝ်သေၼၼ်ႉၼႆၵေႃႈ ႁဝ်းပွၵ်ႈမိူဝ်းၶိုၼ်း တီႈဢၼ်ႁဝ်းလႆႈသႂ်ႇႁူဝ်ၶေႃႈ ထမ်းတြႃးဝႆႉဝႃႈ ဢၼ်လီႁူမ်ႈၵတ်းယဵၼ်ၼႆႉ မီးယူႇႁႃႈၽၵၢၼ်။ ၼိုင်ႈ ပဵၼ်သင် တူၼ်ႈမႆႉၼႆႉ ႁူမ်ႈယဵၼ်ဝႃႈ။ ၸဝ်ႈၶဝ် တၵႃႇၶဝ် ၸဵၼ်းၸႃးတူၺ်းလီ။ ပေႃးႁဝ်းၵႂႃႇယူႇတီႈပၢင်ႇပၢင်ႇ ပေႃးလႅတ်ႇႁွၼ်ႇလႅတ်ႇမႆႈမႃးၼႆႉ မၼ်းမႆႈဢႃႈ။ ၵႃႈၼႂ်းတီႈလႂ်မၼ်းမီးတူၼ်ႈမႆႉၼႆၵေႃႈ ဢမ်ႇဝႃႈပဵၼ်ၼူၵ်ႉ ဢမ်ႇဝႃႈပဵၼ်ၵူၼ်းၼႃႇ ပေႃးၵႂႃႇယူႇႁူမ်ႈငဝ်းမၼ်းၼႆ ယဵၼ်ဢႃႈ ၸၢမ်းတူၺ်း။ ၵႂႃႇယူႇတီႈၵၢင်ပၢင်ႇတူၺ်းလူး တီႈမႆႈဢမ်ႇမႆႈ။ တွၼ်ႈၼၼ်ႉ ႁဝ်းမုင်းၸိူင်ႉၼႆ မၼ်းယင်းမႆႈယူႇၼႆ လႆႈပိုတ်ႇၽတ်ႉလူမ်းပၼ်ယူႇၼႃႇ။ ၵူၺ်းၵႃႈ ပေႃးႁဝ်းၵႂႃႇယူႇငဝ်ႈတူၼ်ႈမႆႉၼၼ်ႉ သမ်ႉၵတ်းယဵၼ်လိူဝ်ၼႆ ပဵၼ်သၽႃႇဝလူး။ လူမ်းၵေႃႈထွင်ႇလီ ယဵၼ်ၵေႃႈယဵၼ်လီ ယဵၼ်ၸႂ်ယဵၼ်ၶေႃးလီ သဵင်ၼူၵ်ႉသဵင်ၸွၼ်ႇ ႁွင်ႉၸုၵ်းၸုၵ်းၸိၵ်းၸိၵ်း သဵင်မႅင်းဝၢင်ႇ သဵင်မႅၼ်ႈၸၵ်းတႅၼ် ၵူႈၸိူဝ်ႉၵူႈသၢမ်သႅၼ်ပိူင် သဵင်မႅင်းၸႃႇ ပေႃးၸမ်လိူၼ်ႁူၵ်းမႃး သဵင်မႅင်းၸႃႇၼႃႇ ႁွင်ႉၸၢတ်ႈၸၢတ်ႈၸႅတ်ႈၸႅတ်ႈၼၼ်ႉၼႃႇ သဵင်ၼူၵ်ႉႁွင်ႉၸိၵ်းၸိၵ်းၸၵ်းၸၵ်း ၵတ်းၵတ်းယဵၼ်ယဵၼ်ၼႃႇ ႁူမ်ႈငဝ်းတူၼ်ႈမႆႉၼႆႉ ၵတ်းယဵၼ်ဝႃႈ။ သွင်မႃးၼႆႉ ႁူမ်ႈငဝ်းပေႃႈမႄႈဝႃႈ ဢၼ်ၵတ်းယဵၼ်လိူဝ်သေႁူမ်ႈငဝ်းတူၼ်ႈမႆႉၼႆႉ ပဵၼ်ႁူမ်ႈငဝ်းပေႃႈမႄႈဝႃႈ။ ႁဝ်းယူႇတီႈလႂ်သဝ်းတီႈလႂ်ၵေႃႈ ဢၼ်ၵတ်းယဵၼ်လိူဝ်သေႁူမ်ႈငဝ်းပေႃႈမႄႈၼႆႉ ဢမ်ႇမီးဝႃႈ။ ၵွပ်ႈပိူဝ်ႈႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ ၵွပ်ႈပိူဝ်ႈပေႃႈမႄႈႁဝ်းၼႆႉ လုမ်းလႃးႁဝ်းမႃးပေႃးယႂ်ႇ ထိုင်တီႈႁဝ်းပေႃးမီးလုၵ်ႈမီးလၢင်း တႄႇၼႃႈႁေႃတေႃႇႁိူၼ်းမႃး ၵွပ်ႈပိူဝ်ႈလႆႈယူႇၼႂ်းႁူမ်ႈငဝ်းပေႃႈမႄႈ ၸင်ႇတေပဵၼ်တီႈဢၼ်ၵတ်းယဵၼ်ဝႃႈ။ ၵူၺ်းၵႃႈ ႁူမ်ႈငဝ်းပေႃႈမႄႈ ပိူင်ၽၵ်းၵၢၼ်လဵဝ်ၵူၺ်းၵေႃႈ မၼ်းပဵၼ်တီႈဢၼ်ယဝ်ႉဝႃႈ။ လူဝ်ႇလႆႈယူႇႁူမ်ႈငဝ်းသြႃႇဝႃႈ။ ႁဝ်းယူႇၼႂ်းႁူမ်ႈငဝ်းပေႃႈမႄႈလႄႈ ဢမ်ႇၶႂ်ႈၽၢတ်ႇပေႃႈမႄႈၵေႃႈ သမ်ႉလႆႈၼင်ႇၵဝ်ႇဢၼ်ၼႆႉ။ ၼင်ႇႁိုဝ်လႄႈ ႁဝ်းပေႃးတေလႅတ်းတေသႅဝ်း ႁိုဝ်ပေႃးမီးတၢင်းႁူႉတၢင်းမေႃၼၼ်ႉၼႆၵေႃႈ ပေႃႈမႄႈႁဝ်းၼၼ်ႉ မီးပုၼ်ႈၽွၼ်းတႃႇတေသူင်ႇႁႂ်ႈႁဝ်း ဢၼ်ယင်းပႆႇပေႉတူဝ်တိူဝ်ႉ ယင်းပႆႇမေႃလိၵ်ႈမေႃလၢႆးတိူဝ်ႉ ပႆႇမေႃမီးတၢင်းႁူႉတၢင်းမေႃတိူဝ်ႉၼၼ်ႉ သူင်ႇၵႂႃႇႁဵၼ်းလိၵ်ႈႁဵၼ်းလၢႆး သူင်ႇၵႂႃႇႁဵၼ်းပၢႆးႁူႉပၢႆးမေႃ လူဝ်ႇၵႂႃႇသူင်ႇႁႃသြႃႇသုမႃးလီလီ ဢၼ်ပိူၼ်ႈသွၼ်လိၵ်ႈၶႅၼ်ႇၶႅၼ်ႇၵတ်ႉၵတ်ႉ ၸိူင်ႉၼႆၵေႃႈႁဝ်းဝႃႈ ပေႃးပဵၼ်ဢၼ်မႃးၼႆႉ ပေႃးႁူႉလိၵ်ႈႁူႉလၢႆးမႃး ႁူႉပၢႆးမေႃ ႁဵတ်းႁဵတ်းသၢင်ႈသၢင်ႈမႃးၵေႃႈ ၶႅမ်ႉဢဝ်လူးၼၼ်ႉ။ ၵွပ်ႈပိူဝ်ႈမီးသြႃႇသုမႃး ၵွပ်ႈပိူဝ်ႈမီးၵူၼ်းသင်ႇသွၼ်ပၼ်ႁဝ်းလႄႈ ႁဝ်းၸင်ႇလႆႈမီးတၢင်းႁူႉၼၼ်ႉၼႃႇ။ ပေႃးၵုမ်ႇၵႃႈတီႈပိုင်ႈဢိင်တေႃႇပေႃႈမႄႈ သုတ်းတူဝ်သုတ်းပၢၼ်ၵေႃႈ ဢမ်ႇယဝ်ႉၼင်ႇၵဝ်ႇ။ မၼ်းပိုင်ႈလႆႈ မိူဝ်ႈဢၼ်ႁဝ်းယင်းပႆႇပေႉတူဝ်။ ပေႃးႁဝ်းပေႉတူဝ်မႃးယဝ်ႉ ႁဝ်းသမ်ႉၶိုၼ်းတေလႆႈပွၵ်ႈမႃးတွပ်ႇၵုမ်ႇၵျေးၸူးပေႃႈမႄႈၶိုၼ်း။ ဢမ်ႇၸႂ်ႈဝႃႈ ပေႃႈမႄႈလႆႈလူဝ်ႇလဵင်ႉထိုင်တၢႆ ဢမ်ႇၸႂ်ႈလူး။ မၼ်းမီးတီႈလႂ်ဢႃႈ ပေႃႈမႄႈလဵင်ႉထိုင်တၢႆ။ ပေႃးႁႂ်ႈပေႃႈမႄႈလဵင်ႉထိုင်တၢႆၼႆႉ ပွင်ႇဝႃႈ ၵူၼ်းၵေႃႉၼၼ်ႉၼႆႉ သုမ်းလၢႆ ၵိူတ်ႇမႃးသုမ်းၸၢတ်ႈၵူၼ်းဢႃႈ။ ပေႃးဢမ်ႇမေႃတွပ်ႇၵုမ်ႇၵျေးၸူးပေႃႈမႄႈၶိုၼ်း မၼ်းဢမ်ႇၸႂ်ႈၵူၼ်းဢႃႈ။ ၵွပ်ႈပိူဝ်ႈၼၼ် ၼႂ်းၶေႃႈတီႈသၢမ်ၼၼ်ႉ ႁူမ်ႈငဝ်းသြႃႇသုမႃးၼႆႉ ၵတ်းယဵၼ်ၼႆႉ။ ဢၼ်ၵတ်းယဵၼ်လိူဝ်သေ ႁူမ်ႈငဝ်းသြႃႇသုမႃးၼႆႉ ပဵၼ်သင်ၼႆ ပဵၼ်ႁူမ်ႈငဝ်းၸဝ်ႈ ႁူမ်ႈငဝ်းၶုၼ်ဝႃႈ။ ပေႃးႁဝ်းမီးပိင်ႇၺႃႇ တၢင်းႁူႉတၢင်းမေႃယဝ်ႉၼႆႉ ပေႃးႁဝ်းႁဵတ်းလီ ၼမ်ႉၵတ်ႉႁဝ်းၶႅမ်ႉ တၢင်းမေႃႁဝ်းၵတ်ႉၶႅၼ်ႇ ပေႃးၸဝ်ႈ ပေႃးၶုၼ် ပေႃးၶုၼ်ဝၢၼ်ႈၶုၼ်မိူင်းႁၼ် လွင်ႈတၢင်းဢၼ်ႁဝ်းမီး လွင်ႈတၢင်းၵတ်ႉလိၵ်ႈၵတ်ႉလၢႆး ၵတ်ႉပၢႆးပိင်ႇၺႃႇတၢင်းမေႃတႄႉ ပိူၼ်ႈၵေႃႈယုၵ်ႉႁဝ်းပဵၼ်သြႃႇ ယုၵ်ႉႁဝ်းပဵၼ်ၶုၼ် ယုၵ်ႉႁဝ်းပဵၼ်ၸဝ်ႈပဵၼ်ၸွမ်။ ပေႃးဝႃႈၶုၼ်မိူင်း ၽြႃးၸဝ်ႈမိူင်းၼႆႉ ယုၵ်ႉပဵၼ်ၼႆႉ ပေႃးၶႂ်ႈပဵၼ်ၵေႃႈ ပဵၼ်ၵမ်းလဵဝ် ၶုၼ်ၼႆႉ ၵတ်းယဵၼ်ၵႂႃႇၵမ်းလဵဝ် မီးၸိုဝ်ႈမီးသဵင်ဢၼ်လႄႈ မီးဢႃႇၼႃႇဢမ်ႇၼၢတ်ႈ မီးငိုၼ်းမီးၶမ်းၵမ်းလဵဝ် ပေႃးၶုၼ်ယုၵ်ႉပဵၼ်ၼႆႉ။ ၸွင်ႇဝႃႈ ႁူမ်ႈငဝ်းၶုၼ်ၼႆႉ ၵတ်းယဵၼ်လိူဝ်သေ ဢၼ်တီႈဝႃႈမႃးၼႆႉ။ ၵေႃႈၼႆ ႁူမ်ႈငဝ်းဢၼ်ၵတ်းယဵၼ်လိူဝ်သေၶုၼ်ၼႆႉ ပဵၼ်သင်ၼႆ ႁူမ်ႈငဝ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းဝႃႈ။ ဢၼ်ၼႆႉ ၶေႃႈတီႈႁႃႈၼႆႉ ပဵၼ်ႁူမ်ႈငဝ်းသႃႇသၼႃႇပုတ်ႉထၸဝ်ႈ ဢၼ်ၼႆႉ ၵတ်းယဵၼ်လိူဝ်ပိူၼ်ႈဝႃႈ။ ႁဝ်းမႃးဝူၼ်ႉၸဵၼ်းၸႃးတူၺ်းလီလီလူး ႁဝ်းႁႃးၵူႈၵေႃႉၵေႃႉၼႆႉ ၽၢၼ်ႇၵၼ်မႃးမူတ်းယဝ်ႉဝႃႈ။ မိူဝ်ႈႁဝ်းဢွၵ်ႇၶၢဝ်းတၢင်း မိူဝ်ႈယင်းပႆႇမီးလူတ်ႉမီးၵႃးတႄႉၼႆႉ ပေႃႈမႄႈဢွၵ်ႇႁဝ်းၶဝ် ဢႃႇယု 60 70 80 ၼႆႉ ႁူႉ။ မိူဝ်ႈၵူႈပွၵ်ႈၼႆႉ လုၵ်ႉဢဝ်တီႈၸဵင်းတုင်ၼႆႉ တေမႃးထိုင်တႃႈၶီႈလဵၵ်းၼႆႉ ဢမ်ႇငၢႆႈလူး။ တၢင်းၵႃးၵေႃႈဢမ်ႇပွင်ႇ။ တေႃႈတႄႉ လႆႈယၢင်ႈလႆႈပႆမႃးၵူၺ်း။ လိူဝ်သေၼၼ်ႉၼႆႉၵေႃႈ လႆႈၶီႇသပဵင်း လႆႈၶီႇလေႃႉ တၢင်းလူတ်ႉတၢင်းၵႃးၼႆႉ ယင်းပႆႇပွင်ႇ လႆႈပႆဢဝ်ၵူၺ်း ပႆတိၼ်ဢဝ်ၵူၺ်း။ ပေႃးမၼ်းႁိူဝ်ႉမႃးတီႈလႂ် မၼ်းမီးတူၼ်ႈမႆႉၵေႃႈ မၼ်းၵေႃႈယူႇဢဝ်ၼႃႇၼေႃႈ။ မၼ်းၵေႃႈယူႇႁူမ်ႈတူၼ်ႈမႆႉ မၼ်းၵေႃႈၵတ်းယဵၼ်ၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ပေႃႈမႄႈဢွၵ်ႇႁဝ်းၶဝ် တေႁူႉယူႇ။ ပေႃးဢႃႇယုဢသၢၵ်ႈၼမ်မႃးတႄႉၵေႃႈ ပေႃးဢႃႇယု 60 70 80 လႆႈၺႃးၵၼ်ၵူႈၵေႃႉယူႇ။ မိူဝ်ႈၵူႈပွၵ်ႈၼႆႉ တႃႈၶီႈလဵၵ်း ၸဵင်းတုင်ၼႆႉ မၼ်းမီးတၢင်းၸိူင်ႉၼႆ ႁဝ်းၵေႃႈယၢမ်ႈထူပ်းၺႃးမႃးယူႇ။ တၼ်းၶိုတ်းယူႇ မိူဝ်ႈတၢင်းမၼ်းလီၵေႃႈ တၢင်းမိူဝ်ႈမၼ်းတၢင်းဢမ်ႇပွင်ၵေႃႈ ႁဝ်းလႆႈၶီႇၵႃးႁီႇၼူဝ်ႇၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႆႉ။ မိူဝ်ႈၵူႈပွၵ်ႈ ပေႃးတေမႃးမႄႈသၢႆၼႆႉ လႆႈၶီႇၵႃးႁီႇၼူဝ်ႇဢႃႈ လႆႈၶီႇၵႃးၸိပ်ႉဢွၼ်ႇၼႃႇ လႆႈမႃးၶမ်ဝႆႉတီႈၽႃသၵႅင်း တီႈလွႆပၢင်ၵႂၢႆး ၶမ်ၼင်ႇၵၼ်ၼႃႇ လူတ်ႉၵႃးၼႆႉတီႈၼၼ်ႈၼႆႉ။ ဢၼ်ၼႆႉၵေႃႈ ႁဝ်းလႆႈထူပ်းမႃးယဝ်ႉၼႃႇ။ ပေႃးၼၼ်မႃး ႁဝ်းပဵၼ်ႁႃတီႈပိုင်ႈဢဝ်လူးၼႆႉ တူၼ်ႈမႆႉမၼ်းမီးတီႈလႂ် တီႈႁူမ်ႈမၼ်းမီးတီႈလႂ် ႁဝ်းလူဝ်ႇသွၵ်ႈႁႃဢဝ်ၼႃႇ။ ဢၼ်ၼႆႉႁဝ်းဝႃႈ ႁူမ်ႈငဝ်းသႃႇသၼႃႇပုတ်ႉထၸဝ်ႈႁဝ်းၼၼ်ႉ မၼ်းၵတ်းယဵၼ်ၸိူင်ႉႁိုဝ်ၼႆၼႃႇ ၵွပ်ႈပိူဝ်ႈႁဝ်းၽၢၼ်ႇပူၼ်ႉမႃးမူတ်းယဝ်ႉဝႃႈ။ ႁူမ်ႈငဝ်းတူၼ်ႈမႆႉ ႁဝ်းၵေႃႈၽၢၼ်ႇမႃး၊ ႁူမ်ႈငဝ်းပေႃႈမႄႈၼႆႉၵေႃႈ ႁဝ်းၵေႃႈယႂ်ႇမႃးၵၼ်ၵူႈၵေႃႉ။ ႁူမ်ႈငဝ်းၶွင် သြႃႇသုမႃး ဢၼ်ႁဝ်းဢမ်ႇပႆႇမေႃပိင်ႇၺႃႇတၢင်းႁူႉ ပဵၼ်လုၵ်ႈဢွၼ်ႇ ၶိုၼ်ႈၵႂႃႇပဵၼ်ၸဝ်ႈသၢင်ႇ ပဵၼ်ၽြႃး ပဵၼ်တူႉ ၼၼ်ႉၵေႃႈ ဢၼ်ႁဝ်းမီးလုၵ်ႈမီးလၢင်း ဢၼ်ႁဝ်းသူင်ႇၵႂႃႇႁၢမ်ၵႂႃႇႁဵၼ်းမႃး ၸူပ်းတၵ်ႉၵတူဝ်ႇမႃး လႄႈသင် BA MA သင်ၸိူဝ်းၼႆႉ ၼၼ်ႉၵေႃႈ ပေႃးတၢင်းထႆးႁွင်ႉဝႃႈ ပရိၺ်ႇၺႃႇတီႇ ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ ၸိူဝ်းၼၼ်ႉ။ ဢၼ်ၼၼ်ႉၵေႃႈ ႁဝ်းယၢမ်ႈၸူပ်းမႃးယဝ်ႉ၊ ႁဝ်းလႆႈမီးသြႃႇသုမႃး သင်ႇသွၼ်ပၼ်ႁဝ်းယဝ်ႉ။ လိူဝ်သေၼၼ်ႉ ႁဝ်းမႃးႁၢပ်ႇထၢမ်းၼႃႈၵၢၼ်ၶုၼ်လႄႈသင်၊ ႁၢပ်ႇထၢမ်းၼႃႈၵၢၼ်ဝၢၼ်ႈ ၼႃႈၵၢၼ်ႁိူၼ်းၼၼ်ႉလႄႈသင်ၼႆၵေႃႈ ယုမ်ႇဝႃႈ တၵႃႇႁဝ်းၶဝ်ၵေႃႈ မၢင်ၵေႃႉၵေႃႈ တေယၢမ်ႈပဵၼ်မႃး။ ပေႃးႁဝ်းပဵၼ်ၶုၼ်ၼႆ ႁဝ်းလၢတ်ႈၵႂၢမ်းၼႆႉ မၼ်းတၢၼ်ႇၵူၼ်းယူဝ်းယူဝ်း လၢတ်ႈပၢၵ်ႇပွၵ်ႈလူး။ ပေႃးမၼ်းပဵၼ်ၶုၼ်ၵေႃႈ မၼ်းသၢၵ်ႈသႃႇၼၼ်ႉၼႃႇၼေႃႈ။ ပေႃးမေႃႁဵတ်းၵေႃႈ မၼ်းၵေႃႈၸၢင်ႈမၢၵ်ႈမီးလီပဵၼ်ၸွမ်းမၼ်းၼၼ်ႉၼႃႇ။ ပေႃးဢမ်ႇမေႃႁဵတ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးၵႂႃႇၺႃးၶုၼ်မိူၵ်ႈၵေႃႈသမ်ႉ သုၵ်ႉသၵ်ႉၼင်ႇၵဝ်ႇၼေႃႈ။ ၵူၺ်းၵႃႈၼႆႉ ႁဝ်းဝႃႈလွင်ႈတၢင်းမၼ်း ၵမ်းၼႆႉၵမ်းၼိုင်ႈသုတ်းမႃးၼႆႉ မၼ်းမႃးယဝ်ႉတီႈလႂ်၊ မႃးယဝ်ႉတီႈႁူမ်ႈငဝ်းသႃႇသၼႃႇၸိုင်ၸိုင်။ ႁဝ်းမႃးဝူၼ်ႉၸဵၼ်းၸႃးတူၺ်း မိူဝ်ႈပၢၼ်ပုတ်ႉထၸဝ်ႈႁဝ်း သမ်ႇမႃႇသမ်ႇပုတ်ႉထၸဝ်ႈႁဝ်းၼၼ်ႉ မိူဝ်ႈဢၼ်ၵႅၼ်ႇၸဝ်ႈယင်းယူႇ ယင်းသဝ်းယူႇ ယင်းမီးဢသၢၵ်ႈသၢႆၸႂ်ယူႇၼၼ်ႉ ယင်းတိုၵ်ႉပဵၼ်ၽြႃးၸဝ်ႈယူႇၼၼ်ႉ တီႈလႂ်ဝၢၼ်ႈမိူင်းမီးၶုၼ် မိူၼ်ၼင်ႇၶုၼ်ႁေႃၶမ်းပသေၼ်တိၵုသလလႄႈသင် ၼႂ်းမိူင်းသႃႇဝတ်ႉထိၼၼ်ႉ၊ ၼၼ်ႉၵေႃႈ ၶုၼ်ႁေႃၶမ်းပိမ်ႇပိသႃႇရလႄႈသင်၊ ၼၼ်ႉၵေႃႈ ၶုၼ်ႁေႃၶမ်းသီသုတ်ႉထေႃးတၼလႄႈသင် ၼႂ်းမိူင်းၵပိလဝတ်ႉထုၼၼ်ႉ ယဝ်ႉၵေႃႈ ၼႂ်းမိူင်းရႃႇၸၵႁ ရႃႇၸၵႁၼႆႉ ပဵၼ်ၶွင်မိူင်းၶုၼ်ႁေႃၶမ်းပိမ်ႇပိသႃႇရ၊ ယဝ်ႉၵေႃႈ မိူင်းၵေႃးသမ်ႇၽီး ပဵၼ်ၽြႃးၸဝ်ႈဢုထဵၼ်းၼၼ်ႉ။ ၼႆႉ ၶဝ်ၼႆႉ မီးဢႃႇၼႃႇဢမ်ႇၼၢတ်ႈ မီးၵမ်လင်းယႂ်ႇ။ ပေႃးပဵၼ်ၸိူင်ႉၼၼ် ၽြႃးပုတ်ႉထၸဝ်ႈႁဝ်းၼႆႉ ၶဝ်ႈၵႂႃႇတီႈႁူဝ်မၼ်းတွၼ်ႈတၢင်း ပေႃးၵႂႃႇတေႇသၼႃႇ ပၼ်ၶုၼ်မိူင်း ပၼ်ၽယႃးၸဝ်ႈမိူင်းယဝ်ႉၼႆၵေႃႈ ပေႃးၽယႃးၸဝ်ႈမိူင်းယုမ်ႇယမ်ထိုင် ၽြႃးပုတ်ႉထၸဝ်ႈ ၽြႃးသတ်ႉထမ်ႇမၸဝ်ႈ ၽြႃးသင်ႇၶၸဝ်ႈၵေႃႈ ၵၢၼ်ဢၼ်မၼ်းတေၵႂႃႇတေႃႇတိုၵ်းပိူၼ်ႈ ဢၼ်မၼ်းတေၵႂႃႇၶႃႈၵႂႃႇႁႅမ်ၵၼ် မၼ်းမီးယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ႁူမ်ႈငဝ်းသႃႇသၼႃႇပုတ်ႉထၼႆႉ ၵတ်းယဵၼ်လိူဝ်ပိူၼ်ႈဝႃႈ။ ပေႃးဝုၼ်ႇႁဝ်းတႅမ်ႇဝႆႉၼႂ်းလိၵ်ႈ မၼ်းမီး ဢၼ်ၼႆႉႁဝ်းၵေႃႈတေမႃးၶႆႇၼႄၵၼ်ဢိတ်းၼိုင်ႈ။ ပိူၼ်ႈႁွင်ႉဝႃႈ လၢႆးၶွၼ်ႈၼႆႉ မၼ်းပဵၼ်လၢႆးလႅဝ်းဝႃႈ၊ လၢႆးလႅဝ်းၼႆႉ မၼ်းပဵၼ်လၢႆးႁွၵ်ႇဝႃႈ၊ လၢႆးႁွၵ်ႇၼႆႉ မၼ်းပဵၼ်လၢႆးၵွင်ႇဝႃႈ၊ လၢႆးၵွင်ႇၼႆႉ မၼ်းပဵၼ်လၢႆးၵၢၼ်မိူင်းဝႃႈ၊ လၢႆးၵၢၼ်မိူင်းၼႆႉသမ်ႉ ပဵၼ်လၢႆးၵၢၼ်သႃႇသၼႃႇဝႃႈ။ ၸွင်ႇဝႃႈ လၢႆးၶွၼ်ႈၼၼ်ႉဝႃႈၼၼ်ႉ မၼ်းၽတ်ႉမႃး ၽတ်ႉမႃးၼႆၵေႃႈ ပေႃးဢဝ်ၽႃႈမိတ်ႈယၢဝ်းယၢဝ်း ၽတ်ႉၽတ်ႉ မၼ်းၵေႃႈၵၢၼ်ႉလၢႆးလႅဝ်းၼင်ႇၵဝ်ႇ။ ၵူၺ်းၵႃႈ လၢႆးၶွၼ်ႈၼႆႉ မၼ်းသမ်ႉပဵၼ်လၢႆးႁွၵ်ႇ၊ ၵွပ်ႈပိူဝ်ႈပၢႆမၼ်းမီးႁွၵ်ႇလူး၊ လႅဝ်းၼႆႉ မၼ်းပဵၼ်ႁွၵ်ႇ၊ လၢႆးႁွၵ်ႇသမ်ႉပဵၼ်လၢႆးလႅဝ်းဝႃႈ။ ၵမ်းၼႆႉ လၢႆးၵွင်ႇသမ်ႉပဵၼ်လၢႆးႁွၵ်ႇဝႃႈ။ ၵွင်ႇၼႆႉ ပေႃးမၼ်းယိင်းၼႆႉ မၼ်းယူႇၵႆၵႆ ယိင်းၵေႃႈလႆႈလူး၊ ႁွၵ်ႇၼႆႉ မၼ်းၵႂႃႇၵႆလႆႈၼႃႇ။ ၵမ်းၼႆႉ လၢႆးၵွင်ႇၼႆႉသမ်ႉပဵၼ်လၢႆးၵၢၼ်မိူင်းဝႃႈ။ ပေႃးဝႃႈၵၢၼ်မိူင်းၵတ်ႉၶႅၼ်ႇၼႆႉ ပိူၼ်ႈတူၵ်းလူင်းထူဝ်းလၢႆးမိုဝ်းၵၼ်ယဝ်ႉၼႆ ပေႃးဝႃႈမၼ်းၸွမ်းပပ်ႉပိူင်တႄႉတႄႉၼႆ ၵွင်ႇၼႆႉ မၼ်းၶီႇမဵင်ႇပႅတ်ႈမူတ်း။ ပေႃးဝႃႈ ဝႃႈၸိူင်ႉၼၼ်ၼႃႇ ၵွင်ႇၼႆႉ ၶီႇမဵင်ႇပႅတ်ႈမူတ်း ဢမ်ႇၸၢင်ႈယိင်းၽႂ်ဢဝ်လူး။ ပေႃးၵၢၼ်မိူင်းလီတႄႉ ပေႃးမၼ်းတူၵ်းလူင်းၵၼ်လႆႈလီတႄႉ မၢၵ်ႇၵွင်ႇမၼ်းတႅၵ်ႇဢဝ်ၼႃႇ။ ၵမ်းၼႆႉ လၢႆးၵၢၼ်မိူင်းၼႆႉ မၼ်းၶိုတ်းလၢႆးၵၢၼ်သႃႇသၼႃႇဝႃႈ။ လၢႆးၵၢၼ်သႃႇသၼႃႇၼႆႉ ပဵၼ်ႁိုဝ် ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီသႂ်ႇပိူၼ်ႈတိၵ်းတိၵ်းဝႃႈ ႁၢႆႉမၼ်းပႄႉလီဝႃႈ။ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈၸွမ်းပိူၼ်ႈတိၵ်းတိၵ်းဝႃႈ ၵူတ်ႉမၼ်းပႄႉသိုဝ်ႈဝႃႈ။ ပိူၼ်ႈၶႂ်ႈထီၵေႃႈထီ ႁဝ်းလူဝ်ႇပၼ်တိၵ်းတိၵ်းဝႃႈ။ ၵူၼ်းထီၼႆႉ ပေႃးႁဝ်းပၼ်တိၵ်းတိၵ်းၵေႃႈ ၶဝ်ဢမ်ႇယိူၼ်ႉလႆႈဝႃႈ။ ၶီႇၸိင်းမၼ်းၵေႃႈၼႆယူႇဝႃႈ။ ပိူၼ်ႈဝႃႈ ၶီႇၸိင်းၼႆႉ မၼ်းၼဵဝ်ၼႃႇၼေႃႈ။ ပိူၼ်ႈယင်းဢဝ်သႂ်ႇၽႃႈမိတ်ႈၼႃႇၼေႃႈ။ ပေႃးသႂ်ႇၽႃႈမိတ်ႈၼႆႉ မၼ်းၶႅင်မႃးလူး။ ၵူၺ်းၵႃႈ ပေႃးႁဝ်းၵႆႉပၼ် ၵႆႉပၼ်မၼ်းၼႆႉ မိူၼ်ၼင်ႇၾႆးၵႂႃႇႁၢင်ႈပႅတ်ႈ ႁၢင်ႈပႅတ်ႈၵေႃႈ ၶီႇၸိင်းၵေႃႈယင်းၼႆယူႇၼင်ႇၵဝ်ႇဝႃႈ။ မၼ်းပၼ်ႁဝ်းၵေႃႈ ႁဝ်းပၼ်မၼ်းတိၵ်းတိၵ်းၵေႃႈ မၼ်းယိူၼ်ႉလႆႈ မၼ်းလႆႈပၼ်ႁဝ်းမႃးဝႃႈ။ ဢၼ်ၼႆႉ လၢႆးတိုၵ်းတေႃးသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ပဵၼ်ၸိူင်ႉၼၼ်။ လၢႆးသႃႇသၼႃႇၽြႃးၸဝ်ႈႁဝ်းၼႆႉ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ယုၵ်ႉလုၵ်ႉတီႈၵႆပႆတီႈယၢဝ်းမႃး လုၵ်ႉတၢင်ႇတီႈတၢင်ႇတၢင်းမႃးၼႆႉ ၵွပ်ႈပိူဝ်ႈဝႃႈ ၶဝ်ႈမႃးၼႂ်းႁူမ်ႈသႃႇသၼႃႇပုတ်ႉထၸဝ်ႈ ဢၼ်ၼႆႉ မၼ်းၵတ်းယဵၼ်လိူဝ်ပိူၼ်ႈ။ ႁဝ်းမႃးယူႇၼႂ်းၶၢဝ်းတၢင်း ပေႃးႁွတ်ႈထိုင်မႃး 10 ဝၼ်းၼၼ်ႉလူးၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ ယူႇမႃးၵတ်းယဵၼ်ၵၼ်ၵူႈၵေႃႉလူးၼႆႉ ပဵၼ်ဢၼ်ယုမ်ႇဢၼ်ၶူဝ်လူး ဢမ်ႇလႆႈပွင်ႉလႆႈလႃလႆႈထႃႈၽႂ်ဢဝ်ၼႃႇၼေႃႈ။ ဢမ်ႇပေႃးလႆႈထႃႈၽူဝ် ဢမ်ႇပေႃးလႆႈထႃႈမေးဢဝ်ၼႃႇ ဢမ်ႇပေႃးလႆႈထႃႈလုၵ်ႈထႃႈလၢၼ်ဢဝ်ၼႃႇၼေႃႈ။ ၵတ်းယဵၼ်ယဵၼ်လူးၼႆႉ ဢမ်ႇၸၢင်ႈထႃႈၽႂ်လူး ထႃႈတူဝ်ထႃႈၸႂ်ၸဝ်ႈၵဝ်ႇၵူၺ်းၼႃႇၼေႃႈ။ ထႃႈဢတ်ႉတၼေႃႈ။ ထႃႈၸဵပ်းဢႃႈ ဢလူဝ်း မိူဝ်ႈပႄႉၸဵပ်းတၢၼ်ႇၼႆႉတၢၼ်ႇၼိူဝ် ၸဵပ်းၼႆႉတေႁၢႆမိူဝ်ႈလႂ်။ မီးတႄႉဝႃႈ တူၺ်းၸဵပ်းပေႃးႁၢႆၼၼ်ႉ တုၵ်ႉၶပေႃးႁၢႆၼႆႉ မီးတႄႉဝႃႈ သုတ်းတႄႉဝႃႈ။ ၼိပ်ႉပၢၼ်ႇၼႆႉ မီးတႄႉ မီးတႄႉၵေႃႈ ဢမ်ႇႁူႉ ၸဵပ်းမိူဝ်ႈလႂ်ၵေႃႈ ဢမ်ႇႁၢႆပွၵ်ႈ။ မၼ်းတေထႃႈတူဝ်ထႃႈၸႂ်ၸဝ်ႈၵဝ်ႇၵူၺ်းၼႃႇ မၼ်းပဵၼ်တၢင်းၽိတ်းသင်လူးၼၼ်ႉ။ ႁဝ်းဢမ်ႇၵႂႃႇထႃႈလုၵ်ႈထႃႈလၢၼ်ၼႃႇ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ႁဝ်းထႃႈလုၵ်ႈထႃႈလၢၼ်ႁဝ်း ထႃႈၽူဝ်ထႃႈမေးႁဝ်း ပေႃးဢမ်ႇမိူၼ်ၸႂ်မႃးၼႆၵေႃႈ ပဵၼ်ဢၼ်ပွင်ႇဢၼ်လႃႇ ၸႂ်လမ်ၸႂ်ၵမ်။ ပဵၼ်ၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵိလေႇသႃႇၼႆႉ တဵမ်ၵႂႃႇသဵင်ႈသဵင်ႈ။ တႃႇတေၵွၵ်းဢွၵ်ႇၵေႃႈ ဢမ်ႇငၢႆႈငၢႆႈ၊ မၼ်းတေႃႇၶဝ်ႈ တေႃႇၶဝ်ႈတိၵ်းတိၵ်းလူး။ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ် ၽွင်းယၢမ်းမိူဝ်ႈလဵဝ်ၼႆႉ သမ်ႉဢဝ်ဢွၵ်ႇလူးၼႆႉ မၼ်းမိူၼ်ႁဝ်းမီးႁိူၼ်းလင်ၼိုင်ႈဝႃႈ။ မိူဝ်ႈႁဝ်းတိုၵ်ႉႁဵတ်းတိုၵ်ႉသၢင်ႈၼၼ်ႉၼႆႉ ပေႃးမၼ်းမႂ်ႇႁၢင်ႈလီမႃးယဝ်ႉၼႆႉ ႁဝ်းၵေႃႈသိုဝ်ႉၶူဝ်းလဵင်းဢၼ်ၶႅမ်ႉဢၼ်ႁၢင်ႈလီႁၢင်ႈငၢမ်း သိုဝ်ႉၶဝ်ႈ သိုဝ်ႉၶဝ်ႈ သိုဝ်ႉၶဝ်ႈ။ ပေႃးမီးငိုၼ်းမီးၶမ်းမႃးၼႆႉၵေႃႈ ဢဝ်ၵဵပ်းဝႆႉလီလီ ဢဝ်ၵၢၵ်ႇသေႃးထႅပ်းဝႆႉလီလီ။ လိူဝ်သေၼၼ်ႉ ပေႃးယုမ်ႇၸႂ် ဢဝ်ၵွင်ႈဝူင်းၸွၼ်ပိတ်းဝႆႉထႅင်ႈ ၵူဝ်ပိူၼ်ႈမႃးလၵ်ႉမႃးၸူၼ်။ ၸႂ်တိတ်းၸႂ်ၸပ်းၸႂ်ပဵၼ် လီၵႂႃႇတၢင်းလႂ်ၵႆၵႆၵေႃႈ ဢမ်ႇၶႂ်ႈၵႂႃႇလႄႈ ၵူဝ်ငိုၼ်းႁၢႆ ၵူဝ်ၶူဝ်းႁၢႆ ၵူဝ်ပိူၼ်ႈမႃးလၵ်ႉၶဝ်ႈႁေႃၶဝ်ႈႁိူၼ်း။ ၸႂ်တိတ်းယူႇၼႂ်းႁေႃၼႂ်းႁိူၼ်း ၸႂ်တိတ်းယူႇၼႂ်းသႅင်ၼႂ်းလၢၼ်ႉ ၸႂ်တိတ်းယူႇၸွမ်းလုၵ်ႈၸွမ်းလၢၼ်ၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးႁဝ်းမႃးၵျၢင်ႉတိုဝ်းၵမ်တြႃးယဝ်ႉၼႆႉ တီႈပွင်ႇမၼ်းဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ဢဝ်ဢွၵ်ႇသဵင်ႈသဵင်ႈ။ ဢၼ်ႁဝ်းမီးဝႆႉၼၼ်ႉ ၶူဝ်းႁေႃၶူဝ်းႁိူၼ်း ဢုတ်ႉၸႃႇၶူဝ်းၶွင် ငိုၼ်းၶမ်း ရတၼႃႇ ဢၼ်တီႈမီးၵႃႈမီးၶၼ် ပဵၼ်ၵႅဝ်ႈပဵၼ်သႅင်ပဵၼ်ၶမ်း တီႈဢၼ်ႁဝ်းၵဵပ်းသိမ်းဝႆႉၼႂ်းႁိူၼ်းၼၼ်ႉ တေႃႉဢွၵ်ႇ တေႃႉဢွၵ်ႇ ယႃႇပေၸႂ်တိတ်းၸႂ်ၸပ်းၸႂ်ပဵၼ်။ ဢၼ်လႂ်မၼ်းမီးၵႃႈမီးၶၼ် တေႃႉပႅတ်ႈ တေႃႉပႅတ်ႈ တေႃႉပႅတ်ႈ။ ၵမ်းလိုၼ်းသုတ်းမႃးၼႆႉ ၽၵ်းတူၼႆႉ ပိုတ်ႇသဵင်ႈသဵင်ႈ ႁႂ်ႈမၼ်းပဵၼ်ႁိူၼ်းႁၢမ်းပႅတ်ႈ။ ပေႃးပဵၼ်ႁိူၼ်းႁၢမ်းပႅတ်ႈယဝ်ႉၵေႃႈ ဢမ်ႇမႆႈၸႂ်ဢဝ်လူးၼႆႉ။ ၵူၼ်းၵႂႃႇၼွၼ်းၵေႃႈ ယင်းၽဵတ်ႇလွၵ်ႇလူး ပေႃးႁိူၼ်းႁၢမ်းၼႆႉ ၽဵတ်ႇမႃးယူႇၵၼ်ၼႃႇၼေႃႈ။ ယႃႇပေၵူဝ်ပိူၼ်ႈတီႈမိူဝ်းၼွၼ်းၼႃႇ ပိူၼ်ႈမိူဝ်းၼွၼ်း ပိူၼ်ႈၽတ်းၼွၼ်းၼႃႇ ၽဵတ်ႇမၼ်းလွၵ်ႇ ၽီၽဵတ်ႇလွၵ်ႇၼႃႇ။ ႁဝ်းဝႃႈပဵၼ်ၸိူင်ႉၼၼ်ၵေႃႈ ႁဝ်းမႃးၼင်ႈတြႃးၼၼ်ႉ ဢဝ်ဢွၵ်ႇ ဢဝ်ဢွၵ်ႇသဵင်ႈသဵင်ႈ ဢမ်ႇၸႂ်ႈလူဝ်ႇဢဝ်ၶဝ်ႈ ဢၼ်လႂ်ၵေႃႈလူဝ်ႇဢဝ် ဢၼ်ၼႆႉၵေႃႈလူဝ်ႇဢဝ် ဢၼ်ၼၼ်ႉၵေႃႈလူဝ်ႇဢဝ်ၼႆ ဢမ်ႇၸႂ်ႈလူး။ ႁဝ်းယူႇႁိူၼ်းၼႆႉ ပဵၼ်ၸိူင်ႉၼၼ်ၼေႃႈ။ ၵိူဝ်ၵေႃႈဢမ်ႇမီး ၽိတ်ႉၵေႃႈဢမ်ႇမီး ဢၼ်ၼႆႉၵေႃႈၶၢတ်ႇ ဢၼ်ၼၼ်ႉၵေႃႈၶၢတ်ႇ ပေႃးဢမ်ႇႁႃမႃးၵေႃႈ သမ်ႉဢမ်ႇလႆႈၼေႃႈ။ မၼ်းပဵၼ်ၼႆ တေႃႉဢဝ် တေႃႉၶဝ်ႈ တေႃႉၶဝ်ႈၼႃႇ ဢၼ်လႂ်ၵေႃႈပဵၼ်ဢၼ်မႆႈၸႂ်လူး ဢၼ်လႂ်ၵေႃႈဢမ်ႇလီပႅတ်ႈၼႃႇ တေႃႉ တေႃႉ ၵဵပ်းၵဵပ်း သိမ်းသိမ်း ႁွမ်ႁွမ်ဝႆႉၼႃႇ။ ၵူၺ်းၵႃႈ ႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉၼႆႉ သမ်ႉပဵၼ်ၸိူင်ႉၼၼ် ဢဝ်ဢွၵ်ႇ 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 ဢမ်ႇမီးသင်သေမဵဝ်းဢႃႈ။ တေႃႈၼင်ႇတူဝ်ႁဝ်း ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ယင်းဢမ်ႇၸႂ်ႈၶွင်ႁဝ်းၼႆႉ တေႃႉဢွၵ်ႇ တေႃႉဢွၵ်ႇ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ပဵၼ်တူဝ်ႁဝ်း။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းၼၼ်ႉ ပဵၼ်သင်၊ ပဵၼ်ၸႂ်ႁဝ်း။ ဢၼ်ႁဝ်းႁၵ်ႉၼႃႇလိူဝ်ၸႂ်ႁဝ်းၼၼ်ႉလူး ပဵၼ်သင်၊ ပဵၼ်ၸဵပ်းႁဝ်း။ မၼ်းတေလႆႈၸုၼ်ႉ တေလႆႈႁတ်းၸုၼ်ႉသဵင်ႈသဵင်ႈ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း။ ပေႃးဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၵ်ႉတြႃးတတ်းယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၽူၼ် ႁွင်ႉဝႃႈ ၼိရေႃးထသဵတ်ႈၸႃႇ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ပဵၼ်သၽႃႇဝ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ပဵၼ်ဢမတထၢတ်ႈ ပဵၼ်သၼ်တိသုၶ။ ဢၼ်ၼႆႉ ႁဝ်းဝႃႈတီႈပွင်ႇမၼ်းၵႃႈ ဢၼ်ႁဝ်းႁူမ်ႈငဝ်းၵူႈၸိူဝ်ႉၵူႈလွင်ႈၼၼ်ႉ မၼ်းယင်းၸၢင်ႈႁဵတ်းႁႂ်ႈႁဝ်းတုၵ်ႉၶ မၼ်းႁဵတ်းႁႂ်ႈႁဝ်းၵတ်းယဵၼ်လႆႈ ထႃႇဝရ။ သင်ဝႃႈမၼ်းၵတ်းယဵၼ်ၼႂ်းၽဝၸၢတ်ႈၼႆႉၵူၺ်းၼႆၵေႃႈ ၸၢတ်ႈၼႃႈမႃး သမ်ႉတေဢွၼ်ႁဝ်းတုၵ်ႉၶ။ ပေႃးႁဝ်းယူႇၼႂ်းႁူမ်ႈငဝ်းသႃႇသၼႃႇပုတ်ႉထၸဝ်ႈ သမ်ႇမႃႇသမ်ႇပုတ်ႉထၸဝ်ႈၼႆႉ ၸၢတ်ႈၼႆႉၵေႃႈ ႁဝ်းၵေႃႈတေသၢမ်းသႃႇၵတ်းယဵၼ်၊ ၸၢတ်ႈၼႃႈမႃးၼႆႉၵေႃႈ ႁဝ်းၵေႃႈတေသၢမ်းသႃႇၵတ်းယဵၼ် တေႃႇထိုင်ႁွတ်ႈထိုင်ၼိပ်ႉပၢၼ်ႇ။ သုၵ်းၼႂ်းမိူင်းၵူၼ်းၵေႃႈတဵမ်ထူၼ်ႈ၊ သုၵ်းၼႂ်းမိူင်းသဝၼ်ၸၼ်ႉၽႃႉၵေႃႈတဵမ်ထူၼ်ႈ၊ သုၵ်းမိူင်းၼိပ်ႉပၢၼ်ႇၼႆႉၵေႃႈတဵမ်ထူၼ်ႈ။ ပိူၼ်ႈႁွင်ႉဝႃႈ ပူၼ်ႉတုၵ်ႉၶထိုင်သုၶ သုၵ်းသၢမ်ၽၵၢၼ်ၼၼ်ႉၼႃႇၼေႃႈ။ သုၵ်းၼႂ်းမိူင်းၶူင်းၵၢင်ဝႃႈ၊ သုၵ်းၼႂ်းမိူင်းသဝၼ် ၸၼ်ႉၽႃႉၸၼ်ႉၽူမ်းဝႃႈ၊ သုၵ်းၼႂ်းမိူင်းၼိပ်ႉပၢၼ်ႇဝႃႈ။ သုၵ်းၼႂ်းမိူင်းၶူင်းၵၢင်ၼႆႉၵေႃႈ ဢမ်ႇထႃႇဝရ မၼ်ႈၵိုမ်းလႆႈ၊ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းၵေႃႈ လႆႈၸုၼ်ႉယူႇၼင်ႇၵဝ်ႇ။ ဢၼ်ၶႅမ်ႉလိူဝ်သုၵ်းၼႂ်းမိူင်းၵူၼ်းၼႆႉ သမ်ႉပဵၼ်မိူင်းသဝၼ်ၸၼ်ႉၽႃႉ သဝၼ်ႁူၵ်းၶူင်း ဢၼ်ဝႃႈၼၼ်ႉၼႃႇ။ ဢဝ်တင်ႈတႄႇၸၼ်ႉ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမ တုသိတ ၼိမ်ႇမႃႇၼရတိ ပရိၼိမိတသဝတိၼၼ်ႉ ႁွင်ႉဝႃႈ သဝၼ်ၸၼ်ႉၽႃႉ ႁူၵ်းၸၼ်ႉ။ ဢၼ်ၵတ်းယဵၼ်လိူဝ်သဝၼ်ၸၼ်ႉၽႃႉၼၼ်ႉ သမ်ႉပဵၼ်မိူင်းၽူမ်းဝႃႈ၊ ရူႇပၽူမ်း ဢရူႇပၽူမ်းဝႃႈ။ ဢၼ်ၵတ်းယဵၼ်လိူဝ်သေမိူင်းၽူမ်းၼၼ်ႉ ပဵၼ်သင်၊ ပဵၼ်မိူင်းၼိပ်ႉပၢၼ်ႇဝႃႈ။ မိူင်းသဝၼ်ၸၼ်ႉၽႃႉလႄႈ မိူင်းၽူမ်းၵေႃႈ မၼ်းယင်းဢမ်ႇမၼ်ႈၵိုမ်းဝႃႈ၊ မၼ်းသုၵ်းၸူဝ်ႈၵႅပ်ႈၸူဝ်ႈၶၢဝ်းၵႂႃႇ ဢမ်ႇသုၵ်းတႄႉတႄႉဝႃႈၼၼ်။ ဢၼ်သုၵ်းတႄႉတႄႉၼႆႉ ပဵၼ်မိူင်းၼိပ်ႉပၢၼ်ႇဝႃႈ။ မိူင်းၼိပ်ႉပၢၼ်ႇၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ပဵၼ်ၼိၸ်ႉၸ ပဵၼ်သၼ်တိသုၶ ပဵၼ်ဢမတထၢတ်ႈ။ ဢၼ်ၼႆႉ ႁဝ်းမႃးႁႃၵၼ်မိူဝ်ႈလဵဝ်ၼႆႉ ပေႃးႁဝ်းဢမ်ႇလႆႈမႃးထူပ်းၺႃးသႃႇသၼႃႇ သမ်ႇမႃႇသမ်ႇပုတ်ႉထၸဝ်ႈၼႆႉ ဢမ်ႇထူပ်း ဢမ်ႇႁဵတ်းလႆႈ ဢမ်ႇၺႃးလႆႈ။ ၵွပ်ႈပိူဝ်ႈသႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းမီးရတၼ ပေႃးလၵ်းလၵ်းမၼ်းၵေႃႈ မၼ်းမီးရတၼယူႇသၢမ်ယၢင်ႇ ၽြႃးတိရတၼသၢမ်ၽၵၢၼ်ၼၼ်ႉၼႃႇ၊ ပုတ်ႉထရတၼ ထမ်ႇမရတၼ သင်ႇၶရတၼ။ ပုတ်ႉထရတၼ တီႈဢၼ်ၸဝ်ႈၶူးႁဝ်းၼႄၵႂႃႇမိူဝ်ႈသိုၼ်းၼၼ်ႉ ပုတ်ႉထဢၼ်တႄႉၼႃႇ ပုတ်ႉထဢၼ်တၢင်တူဝ် ယဝ်ႉၵေႃႈ ပုတ်ႉထဢၼ်ၸဵတ်းၼၼ်ႉၼႃႇ ႁဝ်းတေလႆႈထူပ်းဢၼ်ၼႆႉၵွၼ်ႇ ၸင်ႇတေဝႃႈပဵၼ်ပုတ်ႉထရတၼႃႇ။ ပုတ်ႉထဢၼ်ပဵၼ်တူဝ်ၼၼ်ႉၼႆၵေႃႈ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇၼႂ်းၶၢဝ်းတၢင်း မိူဝ်ႈဢႃႇယု 29 လႆႈတသရူႉပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ မိူဝ်ႈဢႃႇယု 35 သမ်ႉလႆႈၽူတ်ႈသတ်ႉတဝႃႇ ၽူႈတီႈသတ်းသီႇၸမ်ပူၵ်ႇၼၼ်ႉ ၼႂ်းၶၢဝ်းတၢင်း 45 ဝႃႇ တေႃႇထိုင်ၸဝ်ႈဢႃႇယု 80 ၼၼ်ႉၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ။ ဢၼ်ၼၼ်ႉ ပဵၼ်ၽြႃးပုတ်ႉထၸဝ်ႈတူဝ်လိပ်း။ ၽြႃးၸဝ်ႈတၢင်တူဝ်ၼႆႉၵေႃႈ ပဵၼ်ၽြႃးပုတ်ႉထၸဝ်ႈ ဢၼ်ႁဝ်းပၼ်ႇယူႇမိူဝ်ႈလဵဝ်ၼႆႉ။ ၵေႃႈၼႂ်းပုတ်ႉထဢၼ်ၸဵတ်းၼၼ်ႉၼႆၵေႃႈ ႁဝ်းၶိုၼ်းမႃးႁႃႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ထမ်းမီးႁၼ် ထမ်းၸႂ်ႁူႉ ဢၼ်ၼႆႉပဵၼ်ပုတ်ႉထဢၼ်ၸဵတ်း ဢၼ်ႁဝ်းမႃးႁႃယူႇမိူဝ်ႈလဵဝ်ၼႆႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းဢမ်ႇၸႂ်ႈၵဝ်။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၵေႃႈ ဢမ်ႇၸႂ်ႈၵဝ်။ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉၵေႃႈ ဢမ်ႇၸႂ်ႈၵဝ်။ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းလႆႈထူပ်းၺႃး ပုတ်ႉထရတၼ။ ထမ်ႇမရတၼၼၼ်ႉၼႆႉ ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၼၼ်ႉ ပဵၼ်သင် ပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈသင်လႄႈဝႃႈပဵၼ်ဢၼတ်ႉတဝႃႇတၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတတူဝ်လဵဝ်။ ဢၽိထမ်ႇမႃႇ 42,000၊ ၽြႃးသုတ်ႉ သုတ်ႉတၼ်ႇတႃႇ 21,000၊ ဝိၼယ 21,000၊ ထမ်းတင်းသဵင်ႈၼႆႉ မီးယူႇ 84,000 ၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်း 84,000 ၼႆႉ ပဵၼ်ဢၼတ်ႉတ။ ပေႃးဝႃႈႁဝ်းလႆႈထွမ်ႇငိၼ်း ဢၼတ်ႉတမိူဝ်ႈလႂ်ၵေႃႈ ပွင်ႇဝႃႈ ဢၼ်ႁဝ်းၶဝ်ႈမႃးၼႂ်းႁူမ်ႈယဵၼ်သႃႇသၼႃႇပုတ်ႉထၸဝ်ႈၼႆႉ ပဵၼ်ဢၼ်ႁူမ်ႈယဵၼ်တႄႉတႄႉဢဝ်ဢႃႈ။ ပေႃးဢမ်ႇထွမ်ႇၸပ်းတီႈၸပ်းတၢင်း မၼ်းၵေႃႈဢမ်ႇပဵၼ်တီႈဢၼ်ႁူမ်ႈယဵၼ်ၼင်ႇၵဝ်ႇ။ ၸင်ႇဝႃႈ ရတၼသွင်ၽၵၢၼ်ၼႆႉၵေႃႈၺႃး ရတၼထူၼ်ႈသၢမ်ၼၼ်ႉၼႆၵေႃႈ ၸဝ်ႈသင်ႇၶႃႇၶဝ် တီႈဢၼ်လႆႈထိင်းသိမ်း ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ တင်ႈတႄႇပထမသင်ႇၶၢယၼထမ်း တုတိယသင်ႇၶၢယၼထမ်း တတိယသင်ႇၶၢယၼထမ်းမႃး တေႃႇထိုင်သင်ႇၶၢယၼထမ်းမႃး ပေႃးႁွတ်ႈၸွတ်ႇထိုင်သႃႇသၼႃႇပုတ်ႉထၸဝ်ႈႁဝ်းၼႆႉ ၶဝ်ႈမႃးယူႇ 2569 ၼႆႉ ၵေႃႈယင်းတိုၵ်ႉမီးဢမ်ႇယွမ်းလိူဝ် ၼႂ်းထမ်း 84,000 ၼႆႉ။ ပေႃးႁဝ်းၸွမ်းသဵၼ်ႈတၢင်းၼႂ်းထမ်း 84,000 ၼႆႉ ႁွင်ႉဝႃႈပဵၼ်ထေႇရဝႃႇတ။ ပေႃးမၼ်းလိူဝ်ၵေႃႈလီ ယွမ်းၵေႃႈလီၼႆႉ ဢၼ်ၼၼ်ႉပိူၼ်ႈႁွင်ႉဝႃႈပဵၼ်ထေႇရဝႃႇတ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းပဵၼ်ၵိူင်းၶွင်ထေႇရဝႃႇတ။ ဢဝ်ၸွမ်းထေႇရဝႃႇတ တင်ႈတႄႇပထမသင်ႇၶၢယၼထမ်း မီးၸဝ်ႈၵတ်ႉသပဢွၼ်ႁူဝ်မႃးၼၼ်ႉ မီးၶုၼ်ႁေႃၶမ်းဢၸႃႇတသတ်ႈ ပဵၼ်ဢုပသူၵ်း ဢုပထၢၵ်ႈလူလႄးမႃး တေႃႇထိုင်ပေႃးယဝ်ႉတူဝ်ႈၵႂႃႇ ဢွၼ်ၵၼ်ႁဵတ်းမႃး ၸဝ်ႈသင်ႇၶႃႇ တီႈပဵၼ်ၽြႃးဢရႁၼ်ႇ 500 မီးၽြႃးပုထုၸၼ မီးဢၼ်တီႈပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ မီးပဵၼ်ရႁၢၼ်းတႃႇသဵင်ႈသဵင်ႈ။ ဢၼ်ၼၼ်ႉၵေႃႈ ဢဝ်မႃးထိုင်မိူဝ်ႈလဵဝ်။ ၸင်ႇဝႃႈ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းမီးသင်ႇၶႃႇယူႇသွင်ၽၵၢၼ်။ ဢၼ်မၼ်းပဵၼ်သင်ႇၶႃႇတႄႉ ပရိယတ်ႉတိသင်ႇၶႃႇလႄႈ ပတိပတ်ႉတိသင်ႇၶႃႇ။ ၼၼ်ႉၵေႃႈ သင်ႇၶႃႇတီႈႁဵၼ်းဢဝ်ပရိယတ်ႉ ႁဵၼ်းဢဝ်ပရိယတ်ႉတိ ႁဝ်းဝႃႈမိူၼ်ၼင်ႇတီႈၼႂ်းမိူင်းပွတ်းဢွၵ်ႇႁဝ်းၼႆႉ ၼႆႉၵေႃႈ မၼ်းမီးတီႈလႂ်ၼႆႉ မၼ်းမီးတီႈဝတ်ႉသၢႆမိူင်းၼၼ်ႉၼႃႇ ဢၼ်ပိူၼ်ႈႁဵၼ်းဢဝ်ပရိယတ်ႉထမ်း ဢၽိထမ်ႇမႃႇ သုတ်ႉတၼ်ႇတႃႇ ဝိၼႆးၼၼ်ႉ။ ႁဝ်းဝႃႈၼႂ်းမိူင်းၸဵင်းတုင်ၼႆႉၵေႃႈ ပဵၼ်တီႈဝတ်ႉရၢတ်ႉၸထၢၼ်လူင်ႁူဝ်ၶူင် လႄႈ ဝတ်ႉရၢတ်ႉၸထၢၼ်လူင်ပႃႇလႅင်ၼၼ်ႉ။ ဢၼ်ၼၼ်ႉၼႃႇ ႁွင်ႉဝႃႈပဵၼ်ပရိယတ်ႉတိ ႁဵၼ်းႁူႉဢဝ်ၼၵ်ႉထမ်းၸၼ်ႉတြီ ၸၼ်ႉတွၼ်ႈ ၸၼ်ႉၵၢင် လႄႈၵေႃႈ ၸၼ်ႉပၢႆ ၼႂ်းၸၼ်ႉတီး ၸၼ်ႉထူဝ်း ၸၼ်ႉဢဵၵ်ႇၼႆႉ ပေႃးၵႂၢမ်းတၢင်းမိူင်းဝႃႈၼႆ ၶဝ်ဝႃႈ ၸၼ်ႉတူၼ်ႈ ၸၼ်ႉၵၢင် ၸၼ်ႉပၢႆ။ ႁဵၼ်းဢဝ်ယဝ်ႉ လိူဝ်သေၼၼ်ႉ ၶႂ်ႈႁဵၼ်းသိုပ်ႇၵႂႃႇထႅင်ႈ ပယွၵ်ႇၼိုင်ႈ ပယွၵ်ႇသွင် ပယွၵ်ႇသၢမ် တေႃႇထိုင်ပယွၵ်ႇၵဝ်ႇ။ ဢၼ်ၼႆႉ ႁဵၼ်းႁူႉဢဝ် ႁွင်ႉဝႃႈပဵၼ်ပရိယတ်ႉတိ ႁဵၼ်းႁူႉဢဝ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈ။ မၼ်းၸဝ်ႈၶဝ်ႁဵၼ်းႁူႉဢဝ်ၼႂ်းပရိယတ်ႉတိယဝ်ႉ သမ်ႉမႃးသင်ႇသွၼ်ပၼ်ႁဝ်းႁႃႉ။ ႁဝ်းပေႃးလႆႈႁူႉၼမ်ႉထမ်းၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈၼၼ်ႉ ဢၼ်ၼႆႉၵေႃႈပွင်ႇဝႃႈ ၺႃးရတၼဢၼ်ၼိုင်ႈဝႃႈ။ ၵႃႈၼႂ်းရတၼထူၼ်ႈသွင် တီႈပဵၼ်ၸဝ်ႈသင်ႇၶႃႇ တီႈပဵၼ်ပရမတ်ႉ ႁွင်ႉဝႃႈ ၼႂ်းၵၢၼ်သႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းမီးသွင်ၽၵၢၼ်ၼၼ်ႉၼႃႇ ၶၼ်ႇထထုရ လႄႈ ဝိပသ်သၼႃႇထုရ။ ဢၼ်ႁဝ်းမႃးႁဵတ်းၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ဝိပသ်သၼႃႇထုရ၊ မၼ်းပဵၼ်ၸၼ်ႉသုင်လိူဝ်ပိူၼ်ႈ။ ၵွပ်ႈပိူဝ်ႈ တၢင်းယိူင်းဢၢၼ်းၶွင်ပုတ်ႉထၸဝ်ႈႁဝ်းၼႆႉ ၼင်ႇႁိုဝ်လႄႈ ႁဝ်းႁႃးတင်းမူတ်းတင်းသဵင်ႈၼႆႉ တေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ပဵၼ်ၶေႃႈဢၼ်သမ်ၶၼ်တီႈသုတ်း။ ဢမ်ႇၸႂ်ႈဝႃႈ သွၼ်ႁႂ်ႈႁဝ်းၵႂႃႇပဵၼ်ၽီ၊ သွၼ်ႁႂ်ႈႁဝ်းၵႂႃႇပဵၼ်တေႇဝဝုတ်ႉတေႇဝရႃႉ၊ သွၼ်ႁႂ်ႈႁဝ်းၵႂႃႇပဵၼ်ၽူမ်ႇ ရူႇပၽူမ်ႇ ဢရူႇပၽူမ်ႇ၊ သွၼ်ႁႂ်ႈႁဝ်းပၼ်တူဝ် ဢမ်ႇၸႂ်ႈ။ သွၼ်ႁႂ်ႈႁဝ်း ပဝ်ႉမၢႆၶွင်ပုတ်ႉထၸဝ်ႈၼႆႉ ပဵၼ်ၼိပ်ႉပၢၼ်ႇၵူၺ်း။ ၵွပ်ႈပိူဝ်ႈၼႂ်း 26 ၶူင်းၼႆႉ မၼ်းပၼ်လႄႇ ၵိူတ်ႇၵိူတ်ႇထဝ်ႇထဝ်ႇပဵၼ်တၢႆၼၼ်ႉၼႃႇ တူဝ်သတ်ႉတဝႃႇၼႆႉ မၼ်းမီးတုၵ်ႉၵတိသီႇ ယဝ်ႉၵေႃႈ သုၵတိသွင် ဢတုၵ်ႉၶမသုၶၼိုင်ႈ မၼ်းပဵၼ်ၸဵတ်းတီႈၼႆႉ မၼ်းပဵၼ်တီႈလဵၼ်ႇလႄႇႁဝ်း။ ဢပႃႇယၽုမ်ႇတင်းသီႇၵေႃႈ ပဵၼ်သီႇယဝ်ႉၼႃႇ။ မိူင်းၶူင်းၵၢင် ယဝ်ႉၵေႃႈ မိူင်းၽီ မိူင်းသဝၼ်ၸၼ်ႉၽႃႉၼႆႉ ပဵၼ်သွင် လူမ်ၵၼ်ၵေႃႈ ပဵၼ်ႁူၵ်း။ ရူႇပၽူမ်ႇ ဢရူႇပၽူမ်ႇၼၼ်ႉ ပဵၼ်ၼိုင်ႈ ၼႆၵေႃႈ မႃးလူမ်ၵၼ်တင်းသဵင်ႈ မီးၸဵတ်း ပဵၼ်တီႈတူဝ်သတ်ႉတဝႃႇ ဢႅဝ်ႇလဵၼ်ႇလႄႇ။ ႁဝ်းဝႃႈ ၽူမ်ႇၵေႃႈ မၼ်းမီးဢၼ်ၼႆႉ ၽယႃးဢိၼ်း ၽယႃးၽူမ်ႇၵေႃႈ တေႇဝဝုတ်ႉ တေႇဝရႃႇၵေႃႈ ၵူၼ်းႁဝ်း မၼုသ်ႉသႃႇႁဝ်းၵေႃႈ ဝူဝ်းၵေႃႈမီး မႅဝ်းၵေႃႈမီး ၼႂ်းဢပႃႇယၽုမ်ႇတင်းသီႇ တင်းမူတ်းတင်းသဵင်ႈၼႆႉ မီးဢၼ်ၸဵတ်း ၸဵတ်းဢၼ်ၼႆႉသဵင်ႈသဵင်ႈ။ ၵမ်းၼႆႉ ပေႃးၼႂ်းတူဝ်ၵူၼ်းႁဝ်းၼၼ်ႉလူးၼႆႉ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ပဵၼ်သီႇ ဢၼ်ၼႆႉႁဝ်းမီး။ သုၶ တုၵ်ႉၶ ပဵၼ်သွင် ဢၼ်ၼႆႉႁဝ်းမီး။ ဝိၺ်ႇၺၢၼ်ႇႁဝ်းမီး ပဵၼ်ၸဵတ်းမိူၼ်ၵၼ်။ ၵွပ်ႈပိူဝ်ႈၶႂ်ႈႁႂ်ႈ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆထႅင်ႈ မၼ်းၸဝ်ႈၼႆႉ မီးပဝ်ႉမၢႆဢၼ်ၼႆႉၵူၺ်း။ ၵွပ်ႈပိူဝ်ႈၼၼ်ၼႆႉ ဢၼ်လမ်ႇလွင်ႈမၼ်းလိူဝ်ပိူၼ်ႈၼႃႇ ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉ ႁဝ်းလူဝ်ႇႁဵတ်းၵၢၼ်ဝိပသ်သၼႃႇ ၵၢၼ်ဢၼ်မၼ်းမီးတႄႉ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ႁႃၸဵပ်း ႁၼ်ၸဵပ်း ႁူႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁႃႁႂ်ႈႁၼ် တီႈမၼ်းပဵၼ်ဢၼတ်ႉတ ဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇယူႇ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ် တေလႆႈပွင်ႇသေၼႆ။ ဢမ်ႇၸႂ်ႈဝႃႈ ႁၼ်ယူႇ မီးယူႇ သမ်ႉဢမ်ႇတူၺ်းၵေႃႈ ဢမ်ႇလႆႈၼႃႇ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇတူၺ်း ဢမ်ႇလႆႈ။ တူၺ်းယူႇၵေႃႈ သမ်ႉဢမ်ႇဝူၼ်ႉၵေႃႈ ဢမ်ႇလႆႈ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းဢဵၵ်ႇ ပဵၼ်သဵၼ်ႈတၢင်းၶွင် ပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉ မၼ်းတေဢွၼ်ႁဝ်း ထိုင်ၼိပ်ႉပၢၼ်ႇ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉ ႁွင်ႉဝႃႈ ရတၼ သၢမ်ၽၵၢၼ်ၼၼ်ႉ ႁဝ်းလႆႈၺႃးၼႃႇ။ ႁဝ်းဢမ်ႇလွတ်ႈလႃႈလူးၼႆႉ ၵႅဝ်ႈဢၼ်ဝႃႈ သႅင်ဢၼ်ဝႃႈတႄႉ မၼ်းၸမ်ႁဝ်းၼႃႇယဝ်ႉ ၼႆႉ မၼ်းၸမ်ႁဝ်းၼႃႇ ဝႃႈႁဝ်းတေႁတ်းဢဝ် ဢမ်ႇႁတ်းဢဝ်ဢႃႈ မိူၼ်ၽြႃးဢုၼ်ႇ ၵႆႉႁေႃးဝႆႉၼၼ်ႉၼႃႇၼေႃႈ။ ၶဝ်ၵေႃႈၵဵပ်းလႆႈသႅင်မႃးဝႃႈ ဢၢႆႈတုၵ်ႉၵတႃႉၼၼ်ႉ ပေႃးမၼ်းၵဵပ်းလႆႈမႃးယဝ်ႉၼႆ မၼ်းသမ်ႉမိူၼ်မၢၵ်ႇႁိၼ်သီၶၢဝ်ၼၼ်ႉၼႃႇၼေႃႈ၊ မၼ်းသမ်ႉၶိူဝ်းဝႆႉၼၼ်ႉၼႃႇ၊ မၼ်းၶႂ်ႈလၢၵ်ႇလၢႆးဝႆႉၼၼ်ႉၼႃႇ၊ ၶႂ်ႈထူးသၢၼ်းၼႆ ပိူၼ်ႈႁွင်ႉဝႃႈ။ မၼ်းၵေႃႈၵဵပ်းမႃး တေဢဝ်ၵႂႃႇပၼ်မေးၵဝ်သီၵွၼ်ႇၼႃႇ။ ၶႅမ်ႉမႆႈမၢၵ်ႇႁိၼ်ၼႆႉ မၼ်းတုၵ်ႉၶၼႃႇဝႃႈ၊ မၼ်းႁႃမႆႉပႅၵ်ႇမႆႉသင်ၼႆလႄႈ ဢဝ်မႃးၶၢႆၵိၼ်ဝၼ်းလႂ်ၵုမ်ႇဝၼ်းၼၼ်ႉၵႂႃႇၵူၺ်းဝႃႈ။ ဢၢႆႈတုၵ်ႉၶၼၼ်ႉၼႃႇ မႁႃတုၵ်ႉၵတႃႉၼၼ်ႉၼႃႇ မႁႃ ယႂ်ႇ တုၵ်ႉၵတႃႉ တုၵ်ႉၶၼႆႉ မၼ်းမီးဢၼ်တႅၵ်ႈဢဝ်ဝႃႈ မၼ်းတုၵ်ႉၶလိူဝ်ပိူၼ်ႈၼၼ်ႉၼႃႇ။ ပေႃးမႁႃသထေးလႄႈလီဢႃႈၼေႃႈ ၼႆႉသမ်ႉပဵၼ်မႁႃတုၵ်ႉၵတႃႉၼႆႉ ပွင်ႇဝႃႈၽၢၼ်လိူဝ်ပိူၼ်ႈၼႃႇ ၼႂ်းဝၢၼ်ႈၶဝ် ၼႂ်းမိူင်းၶဝ်ၼၼ်ႉ။ ပေႃးပဵၼ်ၼၼ်မႃးၼႆႉ ပေႃးထိုင်ၵၢင်ၶမ်ႈမႃးယဝ်ႉၼႆၵေႃႈ မၼ်းၵေႃႈဢဝ်ၵႂႃႇဝႆႉ ၵေႃႈမၼ်းၵေႃႈဢဝ်ၵႂႃႇထိမ်ႇဝႆႉ မၼ်းဝႃႈမိူဝ်ႈၽုၵ်ႈမႃး တေပၼ်မေးမၼ်းသီၶႃၼႆဝႃႈ။ ပေႃးမၼ်းၵႂႃႇၼွၼ်းၼႆႉ ပေႃးမၼ်းတိုၼ်ႇမႃးယဝ်ႉၼႆ မၼ်းၵႂႃႇယဵဝ်ႈ ပေႃးမၼ်းယဵဝ်ႈၼႆ မၢၵ်ႇႁိၼ်ၼႆႉ ႁိူဝ်ႈမႃးလူး ၵမ်းၼႆႉ ႁိူဝ်ႈမႃး မၢၵ်ႇႁိၼ်ၼၼ်ႉ။ ပေႃးမၼ်းႁိူဝ်ႈမႃး ႁိူဝ်ႉ မၢၵ်ႇႁိၼ်ၼႆႉ ၶႂ်ႈထူးသၢၼ်းၼႆ ပဵၼ်သင်ၵေႃႈဢမ်ႇႁူႉ။ ၵဝ်တေဢဝ်ၵႂႃႇၼႄ ၸဝ်ႈဢႃႇဝၢတ်ႈ ၼႄတူႈပီႈၵွၼ်ႇ။ ၵွပ်ႈပိူဝ်ႈ မိူဝ်ႈၵူၼ်းၵူႈပွၵ်ႈၼႆႉ မီးသင်ၵေႃႈ ပိူၼ်ႈၶဝ်ႈႁႃဝတ်ႉႁႃဝႃး ထၢမ်တူႈပီႈၶဝ်ၵၼ်ၼႃႇ၊ ထၢမ်ၸဝ်ႈဢႃႇဝၢတ်ႈ ထၢမ်ၸဝ်ႈၶူးဝႃးၶဝ်ၵၼ်ၼႃႇၼေႃႈ။ ပေႃးမၼ်းဢဝ်ၵႂႃႇတီႈၸဝ်ႈၶူးဝႃးယဝ်ႉၼႆၵေႃႈ ၸဝ်ႈၶူးဝႃး ၸဝ်ႈၶူးဝႃး မၼ်းတွႆႇၽၵ်းတူၼၼ်ႉ ႁႅင်းဢၢႆ ဢၢႆႈတုၵ်ႉၵတႃႉ ဢၢႆႈယၢၵ်ႈ မိူဝ်းမႃးသင် ၶႃႈမီးမၢၵ်ႇႁိၼ်ထူးသၢၼ်းဝႆႉ ၸဝ်ႈၶူးဝႃးႁဝ်း ပဵၼ်ၸိူင်ႉႁိုဝ် မၢၵ်ႇႁိၼ်ထူးသၢၼ်းၼၼ်ႉၼႃႇ ဢဝ်မႃးၼႄၵဝ်တူၺ်းလူး။ ၸဝ်ႈၶူးဝႃးၼၼ်ႉၵေႃႈ တူၺ်းၵႂႃႇတူၺ်းမႃးၵေႃႈ မၼ်းဢမ်ႇၸၢင်ႈတႅပ်းတတ်းဝႃႈ မၼ်းပဵၼ်မၢၵ်ႇႁိၼ်သင်။ ၵႂႃႇႁွင်ႉပူႇၵႄႇမႃးလူးၼႆ ၵႂႃႇႁွင်ႉပူႇၵႄႇမႃး။ ပေႃးမႃးတူၺ်းယဝ်ႉၼႆ ပူႇၵႄႇတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး ၵူၼ်းဝၢၼ်ႈၵေႃႈ ဢွၼ်ၵၼ်မႃး မႃးတူၺ်းၵၼ်။ ပူႇၸရေးၶဝ်ၸိူဝ်းၼႆႉ ဢွၼ်ၵၼ်မႃး တင်းဝၢၼ်ႈ။ တႄႉဝႃႈ မၼ်းၵေႃႈဢမ်ႇလိုၵ်ႉပူၼ်ႉၵႃႈ မွၵ်ႈၵႃႈ 8 မူင်း 9 မူင်း ၸိူင်ႉၼႆၵေႃႈ ႁဝ်းဝႃႈ ပေႃးလိုၵ်ႉၼႃႇၵေႃႈ မၼ်းတေဢမ်ႇမႃးၼင်ႇၵဝ်ႇ။ မၼ်းတိုၵ်ႉမိုတ်ႈ တိုၵ်ႉလပ်းသိင်ႇဝႆႉလႄႈ ငဝ်းလႅင်းမၢၵ်ႇႁိၼ်ၼႆႉ သမ်ႉႁိူဝ်ႈဝႆႉဝႃႈ မၢၵ်ႇႁိၼ်။ ၵမ်းၼႆႉ ပူႇၵႄႇၼႆႉဝႃႈ ၵဝ်တူၺ်းတႄႉ မၼ်းၶႂ်ႈယူဝ်းၼႆ ၼႆဝႃႈ။ ၸဝ်ႈၶူးဝႃး ၶႃႈတူၺ်းၼႆႉ မၼ်းဢမ်ႇပေႃးၶႂ်ႈယူဝ်း မၢၵ်ႇႁိၼ်ၼႆႉ။ ပဵၼ်သင်ဢႃႈ ပူႇၵႄႇ ဢမ်ႇယူဝ်းၼႆႉ မၼ်းပဵၼ်သင် မၢၵ်ႇႁိၼ်ၽိူဝ်ႉၼၼ်ႉ ၼႆဝႃႈ။ ပေႃးဝႃႈ မၢၵ်ႇႁိၼ်ၽိူဝ်ႉၼႆႉ တူၵ်းၸႂ်ၵၼ်ၼႆႉ လႅၼ်ႈပေႃးႁူဝ်တမ်ၵၼ်ၼၼ်ႉၼႃႇ။ လႅၼ်ႈပေႃးတႅၵ်ႇမူတ်းဝႃႈ ၼႂ်းဝတ်ႉၼႂ်းဝႃး တိုင်းၸဝ်ႈၶူးဝႃးလႄႈသင် တိုင်းၸဝ်ႈသတ်ႉတိလႄႈသင် တိုင်းတူႈပီႈၽႃႈပီႈၶဝ်ၼေႃႈ။ ပေႃးဝႃႈ မၢၵ်ႇႁိၼ်ၽိူဝ်ႉၼႆႉၼႆႉ ဝုၼ်းသဝ်ႁူဝ်ၵူဝ် ပေႃးဝႃႈၽိူဝ်ႇၼႆႉ တႅၵ်ႇယၢႆႈလႅၼ်ႈၵၼ်မူတ်းဝႃႈ။ ၵမ်းၼႆႉမၼ်းၵေႃႈ ပေႃးပဵၼ်ၸိူင်ႉၼႆတႄႉ မၼ်းၶိုၵ်ႉဢဝ် ၵဝ်တေဢဝ်ၵႂႃႇဝိုတ်ႉပႅတ်ႈတူၵ်းၼမ်ႉ ပဵၼ်မၢၵ်ႇႁိၼ်သႅင်ဢႃႉ မၼ်းႁူႉ ၵႂႃႇဝိုတ်ႉတူၵ်းၼမ်ႉပႅတ်ႈလႆႈဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝုၼ်ၸဝ်ႈၽိတ်းၼႆၵေႃႈ တူဝ်ၽႃႉၼႆႉၽိတ်းမူတ်းဝႃႈ ပေႃးဝုၼ်ႁဝ်းဝႃႈၼၼ်။ ပေႃးဝႃႈႁူဝ်ၼႃႈမၼ်းၽိတ်းၼႆၵေႃႈ ၽိတ်းမူတ်း မၼ်းမီးတီႈႁူဝ်ၼႃႈဢွၼ်ႁူဝ်မၼ်းဝႃႈ။ ပူႇၵႄႇၵေႃႈမိူၼ်ၵၼ်ဝႃႈ။ ပေႃးၵူႈပူႇၵႄႇဝွတ်ႈၼႆၵေႃႈ ၵူၼ်းဝၢၼ်ႈၼႆႉဝွတ်ႈသဵင်ႈသဵင်ႈဝႃႈ မၼ်းမီးတီႈၽူႈဢွၼ်ႁူဝ်ဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းၵေႃႈတေဢမ်ႇဝႃႈၵႂႃႇယၢဝ်းၼေႃႈ၊ ၵမ်းပေႃးဝႃႈၵႂႃႇယၢဝ်း မၼ်းၵေႃႈၶႂ်ႈၶႅမ်ႉ။ တီႈတႄႉမၼ်းယၢဝ်း မၼ်းလိုၵ်ႉလိူဝ်ၼႆ ႁဝ်းၵေႃႈဝႃႈတၢၼ်ႇတၢၼ်ႇမၼ်းၵေႃႈလႆႈ။ ဢၼ်ၼႆႉၵေႃႈ ၵႂႃႇဝူၼ်ႉၽႂ်ဝူၼ်ႉမၼ်းၼႃႇ။ မၼ်းပွင်ႇဝႃႈၸိူင်ႉႁိုဝ် ဢၼ်တီႈႁဝ်းမႃးႁႃတြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၸဵပ်း မၼ်းသႅပ်ႇ မၼ်းမႆႈ ဢလူဝ်း လိူဝ်ဢူၵ်းလိူဝ်ၸႂ်ၼႃႇ။ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၸဵပ်း ၶၢၼ်ၸႂ်ၼႃႇယဝ်ႉဢႃႈ။ မၼ်းတေႁၢႆမိူဝ်ႈလႂ် ၵဝ်ၵူဝ်ၼႃႇ ၸဵပ်းၼႆႉ ၵဝ်ၶႂ်ႈပၢႆႈၼႃႇယဝ်ႉဢႃႈ။ မၢၵ်ႇႁိၼ်သႅင်တႄႉတႄႉၼၼ်ႉ ႁဝ်းသမ်ႉဢမ်ႇႁူႉၼႃႇ။ သမ်ႉထၢင်ႇဝႃႈပဵၼ်မၢၵ်ႇႁိၼ်ၽိူဝ်ႉၼႃႇ ၽိူဝ်ႉၵဝ်ၼႃႇ။ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ် ၵဝ်ၵူဝ်ၸဵပ်းၵဝ် ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၸဵပ်း တုၵ်ႉၶၼႆႉပဵၼ်ၵဝ် ၵဝ်ၼႆႉပဵၼ်တုၵ်ႉၶ။ မိူၼ်ၼင်ႇၵဝ်ၼႆႉၸဵပ်းလိူဝ်ပိူၼ်ႈၼၼ်ႉၼႆ ၵွပ်ႈပိူဝ်ႈၵဝ်ပီးၼႃႇလူး ၵဝ်ၼႆႉၸဵပ်းလိူဝ်ပိူၼ်ႈဢေႃႈ ၵွပ်ႈပိူဝ်ႈၵဝ်ယွမ်ၼႃႇလူး ၼႆႉ ၵႂႃႇထၢမ်တူၺ်း။ ၵူၼ်းယွမ်ၼႆႉ မၼ်းၸဵပ်း ဢမ်ႇၸဵပ်းၼႆႉ ၵႂႃႇထၢမ်တူၺ်း။ မႄႈဢွၵ်ႇႁဝ်းၶဝ် ပေႃႈႁဝ်းၶဝ်ၼႆႉ မႄႈဢွၵ်ႇၶဝ် မၼ်းၸဵပ်းၼႃႇ မၼ်းယွမ်လူးၼေႃႈ ဢမ်ႇပေႃးၸဵပ်းဢႃႈ လူး ၸဵပ်းဝႃႈၸဵပ်းဢႃႈ ထၢမ်တူၺ်းလူး။ ပေႃးၵႂႃႇထၢမ်မႄႈဢွၵ်ႇဢၼ်ပီးၼိုင်ႈသမ်ႉ မႄႈဢွၵ်ႇပီးလူး ဢမ်ႇၸဵပ်းယဝ်ႉၼႆ။ ပေႃးမၼ်းၼင်ႈၵေႃႈ မၼ်းမီးတၢင်းၸဵပ်းယဝ်ႉ မၼ်းႁူမ်ႇလုၵ်ႈဝႆႉၼမ် ဢႃႈ လူး ၶႅၼ်းၸဵပ်းဢႃႈ။ ၵမ်းၼႆႉ ပေႃးၵႂႃႇထၢမ်ဝုၼ်ၸဝ်ႈ ၸဝ်ႈၶဝ်ၼႆႉ ႁဵတ်းတြႃးမႃးႁိုင်ဢႃႈလူး ဢမ်ႇၸဵပ်းယဝ်ႉ။ ဝုၼ်ၸဝ်ႈၵေႃႈ သမ်ႉၼုင်ႈၽႃႇလိူင်ဢၼ်ၼေႃႈ ၼႃႈၽႃႇလိူင်ဢၼ်ၼႃႇ သမ်ႉယူႇတၢင်းၼႃႈပိူၼ်ႈလူးၼႆ။ ပေႃးတီႈၼိုင်ႈ သမ်ႉဢၢႆပေႃႈမႄႈဢွၵ်ႇၶဝ်ၼႃႇ ၶဝ်ၵေႃႈၸဵပ်းၼင်ႇၵဝ်ႇၼႃႇ။ မႄႈၶၢဝ်ၵေႃႈမိူၼ်ၵၼ်ၼႃႇ မႄႈၶၢဝ်ၵေႃႈၸဵပ်းမိူၼ်ၵၼ် ၽူႈယိင်းၵေႃႈၸဵပ်း ၵူၼ်းၸၢႆးၵေႃႈၸဵပ်း တူႈၽႃႉၵေႃႈၸဵပ်း ဢမ်ႇမီးၽႂ်ဢမ်ႇၸဵပ်းလႆႈ။ ၵူၺ်းၵႃႈ တီႈၸဵပ်းၸဵပ်းၼႆႉ မၼ်းပဵၼ်ၶွင်လီ ႁဝ်းဢမ်ႇႁူႉပဵၼ်သႅင်ဢၼ်ၼၼ်ႉ။ ပေႃးႁဝ်းတူၺ်း တူၺ်း တူၺ်း တူၺ်းၵႂႃႇတိၵ်းတိၵ်း ႁဝ်းတေလႆႈသႅင်ဢႃႈ။ ၸမ်ၼႃႇလွႆးလွႆး ၸမ်မႃးလွႆးလွႆးဢႃႈ တူဝ်မၼ်းၵေႃႈႁၢႆ ၸႂ်မၼ်းၵေႃႈႁၢႆဢႃႈ။ ၸဵပ်းၼႆႉ မၼ်းပေႃႇၵႂႃႇသဵင်ႈသဵင်ႈဢႃႈ။ တၢင်းဢွၵ်ႇၵေႃႈၸဵပ်း တၢင်းတူၵ်းၵေႃႈၸဵပ်း တၢင်းႁွင်ႇၵေႃႈၸဵပ်း တၢင်းၸၢၼ်းၵေႃႈၸဵပ်း ႁူၼ်ၼိူဝ်ၵေႃႈၸဵပ်း ႁူၼ်တႂ်ႈၵေႃႈၸဵပ်း ၸဵပ်းမႃးမူတ်းဢႃႈ။ မိူဝ်ႈၼၼ်ႉ မၼ်းၶႂ်ႈပၼ်ၼႃႇဢဝ်ၼၼ်ႉ ႁဝ်းလူဝ်ႇႁတ်းၵႄႈ ၸႂ်ၵေႃႈ မၼ်းမႃးလူမ်းယူႇတီႈၼၼ်ႈၼႃႇ၊ တူဝ်ၵေႃႈ မႃးလူမ်းယူႇတီႈၼၼ်ႈ၊ ၸႂ်ၵေႃႈ မႃးလူမ်းယူႇတီႈၼၼ်ႈ၊ ၸဵပ်းၵေႃႈ မႃးလူမ်းယူႇတီႈၼၼ်ႈ။ ပေႃးႁတ်းဝႃႈ တၢႆၵေႃႈပဵၼ်တၢႆဢႃႈ၊ မၼ်းဢမ်ႇၸႂ်ႈၶွင်ၵဝ်လူးၼႆ ၵမ်းၵေႃႈထိုင်ဢဝ် ႁဝ်းလႆႈဢဝ်သႅင် ႁဝ်းတေလႆႈသႅင်ပွၵ်ႈၶိုၼ်းဢဝ်ၵမ်းၼႆႉ။ ၸင်ႇဝႃႈ ႁဝ်းမႃးယူႇ တီႈဢၼ်ႁူမ်ႈငဝ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းၵေႃႈမိူၼ်ၼင်ႇႁဝ်းမႃးၶုတ်းသႅင်ၼႆဝႃႈ ပေႃးဝၼ်းတီႈႁဝ်းဝႃႈ မႃးၶုတ်းသႅင် မႃးယူႇၼႂ်းလွႆဝီႇပုင်ႇလၢင်ႇဝႃႈ။ ပေႃးႁဝ်းၶုတ်းသႅင်ယဝ်ႉၼႆၵေႃႈ ႁႂ်ႈႁဝ်းၺႃးသႅင်ၼေႃႈ။ ပေႃးၵႂႃႇႁေႃၵႂႃႇႁိူၼ်းၵေႃႈ ယုမ်ႇယမ်ဝႃႈ ၶၼ်ႇထႃႇႁႃႈၽႃႇၵၢၼ်ၼႆႉ ပဵၼ်ဢၼတ်ႉတ။ ဢၼ်မၼ်းၸဵပ်းၸဵပ်းၶိုၼ်ႇၶိုၼ်ႇ မွႆႇမွႆႇ ၵႅၼ်ႇၵႅၼ်ႇၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၶႃၶိုၼ်ႇၶႃဢမ်ႇမီး၊ ဢႅဝ်ၶိုၼ်ႇဢႅဝ်ဢမ်ႇမီးဝႃႈ၊ တူဝ်ၵူၼ်ႈတူဝ်ဢမ်ႇမီးဝႃႈ၊ ႁူဝ်ၶိုၼ်ႇႁူဝ်ဢမ်ႇမီးဝႃႈ၊ တွင်ႉၶိုၼ်ႇတွင်ႉဢမ်ႇမီးဝႃႈ။ ဢၼ်မၼ်းၶိုၼ်ႇယူႇၼႆႉ မၼ်းပဵၼ်တုၵ်ႉၶ။ ဢၼ်မၼ်းပဵၼ်တုၵ်ႉၶၼႆႉ မၼ်းဝႃႈလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉ ႁဝ်းဢမ်ႇပႆႇလႆႈတိူဝ်းတြႃးၼႆႉ ႁဝ်းယုမ်ႇယမ်ဝႃႈ ၸဵပ်းလႄႈတုၵ်ႉၶၼႆႉ ပဵၼ်ဢၼတ်ႉတၵေႃႈ ၶႅမ်ႉဢဝ် ပဵၼ်လွင်ႈမၼ်းယဝ်ႉ။ ၸမ်မႃးလွႆးလွႆး ပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈဢႃႈ။ ႁဝ်းဢမ်ႇလႆႈဝၼ်းၼိုင်ႈၵေႃႈ တေလႆႈဝၼ်းၼိုင်ႈ၊ ႁဝ်းဢမ်ႇလႆႈဝူင်ႈၼိုင်ႈၵေႃႈ တေလႆႈဝူင်ႈၼိုင်ႈ၊ ႁဝ်းဢမ်ႇလႆႈလိူၼ်ၼိုင်ႈၵေႃႈ တေလႆႈလိူၼ်ၼိုင်ႈ၊ ႁဝ်းဢမ်ႇလႆႈပီၼိုင်ႈၵေႃႈ လႆႈပီၼိုင်ႈ၊ ဢမ်ႇလႆႈၸၢတ်ႈၼိုင်ႈၵေႃႈ တိုၼ်းလႆႈၸၢတ်ႈၼိုင်ႈမၼ်ႈမၼ်ႈ။ ၼႂ်းသီႇၼႃႇၼႆႉ ႁဝ်းတိုၼ်းလႆႈမၼ်ႈမၼ်ႈ။ ၵူၺ်းၵႃႈ ႁဝ်းလူဝ်ႇယုမ်ႇ ဢီႈသင်ဢိတ်းၵေႃႈ ၵႂႃႇႁႃသႃႇဝုၼ်၊ ဢီႈသင်ဢိတ်းၵေႃႈ ႁႃမေႃၼႆႉ ဢမ်ႇၶိုၵ်ႉၼႃႇ။ သႃႇဝုၼ်ၵေႃႈ ပိူၼ်ႈတၢႆယူႇလူး၊ သႃႇဝုၼ်ၵေႃႈ ပဵၼ်ယေႃးၵႃႇဢၼ်ၼၼ်ႉ၊ မၼ်းၵေႃႈ ပဵၼ်ၵႅၼ်ႇသိူဝ်ႇၵေႃႈၼႃႇ သႃႇဝုၼ်။ ယင်းတၢႆယူႇဢၼ်ၼၼ်ႉ။ မၢင်ပွၵ်ႈ ၶဝ်ဝႃႈ ယႃႇပေလုတ်ႈသီႇလိၵ်ႈ ၶဝ်လၵ်ႉလုတ်ႈဢဝ် သႃႇဝုၼ်ၼႆႉ။ မိူဝ်ႈၸဝ်ႈႁဝ်းမိူဝ်းဢႅဝ်ႇတီႈၵုင်းထဵပ်ႈၼၼ်ႉ ပဵၼ်ၵႃႈသႃႇဝုၼ်ၼေႃႈ၊ ပိူၼ်ႈမီးယူႇ တီႈဢၼ်ပိူၼ်ႈလုတ်ႈသီႇလိၵ်ႈၼႆႉ၊ တီႈလုတ်ႈသီႇလိၵ်ႈၼႆႉ ဢၼ်ၶဝ်မိူဝ်းလုတ်ႈသီႇလိၵ်ႈ ပဵၼ်ၵႃႈသႃႇဝုၼ်ၵေႃႈမီးၼမ်၊ ပဵၼ်ၵူၼ်းႁေႃႇႁိူဝ်းမိၼ်ၵေႃႈၼမ်ၼႃႇ။ ၶဝ်လႆႈႁၢမ်ႈပိူၼ်ႈၼႃႇ တူဝ်ၶဝ်ၵိၼ်ယူႇၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ႁဝ်းယုမ်ႇမူတ်းၼႆ ႁဝ်းလူဝ်ႇယုမ်ႇတူဝ်ယုမ်ႇၸႂ်ႁဝ်း။ မၢင်မဵဝ်းယေႃးၵႃႇၼႆႉၵေႃႈ ဢမ်ႇယႃတႄႉၵေႃႈ ဢမ်ႇလႆႈၼင်ႇၵဝ်ႇ လႆႈယၢဝ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းယႃၸိုင်ၵေႃႈ တိူဝ်ႉၵေႃႈၼႆၵေႃႈ ႁဝ်းလူဝ်ႇဢဝ်တြႃးယႃၽွင်ႈ။ ယႃႇပေၵုမ်ႇၵႃႈပိုင်ႈဢိင်ယႃတိၵ်းတိၵ်း၊ ယႃႇပေဢဝ်ယႃၼႆႉပဵၼ်ၶဝ်ႈ၊ လူဝ်ႇဢဝ်ၶဝ်ႈၼၼ်ႉပဵၼ်ယႃ။ ႁဝ်းလူဝ်ႇမေႃယူႇမေႃသဝ်းမေႃၵိၼ်။ ဢၼ်လႂ်မၼ်းၵိၼ်ဢမ်ႇမႅၼ်ႈ ႁဝ်းၵေႃႈ ႁဝ်းလူဝ်ႇသတိၽွင်ႈ။ ဢမ်ႇၸႂ်ႈၵႃႈမီးၵႃႈသႂ်ႇၶဝ်ႈသႂ်ႇၶဝ်ႈၵေႃႈ ယေႃးၵႃႇတဵမ်တူဝ်ၵူၺ်း။ လိူဝ်သေၼၼ်ႉ ၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းလူဝ်ႇဢဝ်တြႃးယႃ။ ယႃႈဢၼ်ႁဝ်းမႃးႁႃမိူဝ်ႈလဵဝ်ၼႆႉ မၼ်းပဵၼ်ယႃႈဢမတ ယႃႈဢမ်ႇတၢႆ။ ပေႃးႁဝ်းလႆႈၵႂႃႇၼႆႉ ဢမ်ႇလူဝ်ႇ ဢမ်ႇၵူဝ်တၢႆဢႃႈ။ ပေႃးႁဝ်းလႆႈယႃႈလီၼႆၵႂႃႇၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးလႆႈ ယႃႈလီၵေႃႈ ႁႂ်ႈမၼ်းလႆႈ ၵႅဝ်ႈသႅင်လီၵေႃႈ ႁႂ်ႈမၼ်းလႆႈဢွၵ်ႇၶိုၼ်း ယႃႇပေဢဝ်မၢၵ်ႇႁိၼ်လပ်းၽႃႉပွၵ်ႈ။ ၵွပ်ႈပိူဝ်ႈသင်ၼႆ ဢၼ်ၵိလေႇသႃႇၶွင်ႁဝ်းၼႆႉ ပေႃးမၼ်းယႃႈ မၼ်းႁၢႆ။ တၢင်ႇမဵဝ်းၼႆႉ ယႃႈၵေႃႈႁၢႆ ဢမ်ႇယႃႈၵေႃႈႁၢႆ။ တၢင်ႇမဵဝ်း ယႃႈၵေႃႈတၢႆ ဢမ်ႇယႃႈၵေႃႈတၢႆ ယေႃးၵႃႇတၢင်ႇမဵဝ်းၼၼ်ႉ။ ၵူၺ်းၵႃႈ ယေႃးၵႃႇၵိလေႇသႃႇၼႆႉ ပေႃးႁဝ်းဢမ်ႇယႃႈၼႆ မၼ်းဢမ်ႇႁၢႆ။ ၸွင်ႇဝႃႈ ဢၼ်ႁဝ်းမႃးႁဵတ်းၸၢင်ႈတိုဝ်းၵမ်မိူဝ်ႈလဵဝ်ၼႆႉ ႁဝ်းမႃးႁႃယႃႈဢမ်ႇတၢႆ။ ယႃႈဢမ်ႇတၢႆၼႆႉ ပဵၼ်သင်ၼႆ ပဵၼ်ဢမတထၢတ်ႈ။ တီႈလႂ်ဢဝ်ဢၼ်လႂ်ႁႃၼႆ တီႈလႂ်ဢဝ်ဢၼတ်ႉတ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပႁႃ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၶဝ်ႈၸႂ်လီလီ။ ဢၼ်ၼႆႉၵေႃႈ ထိုင်ဝေႇလႃးသူမ်ၵူၼ်းယဝ်ႉ တီႈဢၼ်ႁဝ်းလႆႈဝၼ်းယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ ၼႂ်းၽၢၵ်ႇၽႃႇသႃႇတႆးၼိူဝ်ၼႆႉၼေႃႈ။ ၼိူဝ်ၼႆႉၵေႃႈ သမ်ႉမီးလၢႆၼိူဝ်ၵၼ်ၼႃႇ။ တႆးၼိူဝ်တင်းမူႇၸေႊ ၼမ်ႉၶမ်းၵေႃႈ သမ်ႉလၢတ်ႈမဵဝ်းၼိုင်ႈ။ ၵူၺ်းၵႃႈ တႆးၼိူဝ်တင်းၸဵင်းတုင်ၼႆႉ ပိူၼ်ႈလၢတ်ႈမိူၼ်တီႈၸဝ်ႈသြႃႇလၢတ်ႈမိူဝ်ႈလဵဝ်ၼႆႉ ၽိတ်းဢႃႈပိူင်ႇဢႃႈၵေႃႈ ဢမ်ႇႁူႉၼေႃႈ။ ဢၼ်ပဵၼ်တႆးၼိူဝ်တႄႉတႄႉၵေႃႈ မၼ်းၶႆႈၶူဝ်သႂ်ႇယူႇဢႃႈ။ မၼ်းပဵၼ်တႆးၼိူဝ်မဵဝ်းႁိုဝ်ၵေႃႈ ဢမ်ႇႁူႉ၊ တေႃႇသင်တႄႉၵေႃႈ ဢမ်ႇႁူႉ၊ ၶႂ်ႈဝႃႈၵေႃႈ တေဝႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ၵေႃႈႁပ်ႉၶၢမ်ႇယူႇ။ ၼင်ႇႁိုဝ်လႄႈ တၵႃႇႁဝ်းၶဝ် ပေႃးတေလႆႈပွင်ႇၸႅင်ႈလႅင်းၸႂ်ၼၼ်ႉၵေႃႈ ၶတ်းၸႂ်လႄႈ လၢတ်ႈဢွၵ်ႇမႃးၸိူင်ႉၼၼ်ၼေႃႈ။ တေႃႇတႄႇတွင်းလႆႈၽွင်ႈ တွင်းလႆႈၽွင်ႈ လေႃးလႄးသုၼ်သၢၼ်ၵၼ်ၵေႃႈ ပေႃးၵေႃႈ တႆးလေႃး မိူင်းၼိူဝ်လေႃးထႆးၵေႃႈ ၸၢင်ႈပဵၼ်ၵႂႃႇ၊ မိူင်းၼိူဝ်လေႃးတႆးၵေႃႈ ၸၢင်ႈပဵၼ်ၵႂႃႇ၊ မိူင်းၼိူဝ်လေႃးမၢၼ်ႈၵေႃႈ ၸၢင်ႈပဵၼ်ၵႂႃႇ၊ မိူင်းၼိူဝ်လေႃးၶိုၼ်ၼႆႉၵေႃႈ သမ်ႉၸၢင်ႈပဵၼ်ၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ဝၢင်းၶႂၢင်ႉပၼ်ဢိတ်းၼိုင်ႈ။ ၼင်ႇႁိုဝ်လႄႈ ႁဝ်းႁႃး ပေႃးတေၶဝ်ႈဢူၵ်းၶဝ်ႈၸႂ်ပၼ်ၼၼ်ႉၵေႃႈ ၶတ်းၸႂ် ၸဝ်ႈႁဝ်းၶဝ် သွင်ၸဝ်ႈသၢမ်ပႃးၼႆႉၵေႃႈ ၶတ်းၸႂ်ႁေႃးတြႃး ပျႃးတြႃးပၼ် ၵူႈဝၼ်း ၵူႈဝၼ်းၼႆႉ ပဵၼ်ဢၼ်ႁႃယၢပ်ႇလႆႈတႄႉတႄႉ ၼႂ်းလူၵ်ႈလေႃးၵႃႉလူင်ၼႆႉ။ တႃႇႁဝ်းတေလႆႈမႃးထူပ်းမႃးၺႃး သြႃႇလီ ၶူးလီ သမႃးလီၼႆႉ တႃႇမႃးၼင်ႈႁႂ်ႈတူၺ်းႁဝ်း တေႃႇထိုင်ပေႃးသုတ်း ပေႃးသုတ်းဢဝ်ၼႆႉ မၼ်းမီးတီႈလႂ်ၼႆႉ။ ဢၼ်ၼႆႉလႄႈဝႃႈ ႁဝ်းႁႃးၵူႈၵေႃႉၼႆႉ ၵၢမ်ႇလီၵၼ်ၵူႈၵေႃႉ၊ ပေႃးဢမ်ႇၵၢမ်ႇလီၵေႃႈ ဢမ်ႇၺႃး။ ၵွပ်ႈပိူဝ်ႈၼၼ် ႁဝ်းမီးသုၼ်ႇလႆႈသုၼ်ႇပဵၼ် ႁဝ်းမီးၵၢမ်ႇလီယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်တႄႉတႄႉၼႃႇၼႃႇ ႁႂ်ႈမၼ်းပေႃးလႆႈသႅင်လီ ယႃႇပေပဵၼ်သႅင်ၽိူဝ်ႉၼေႃႈ၊ ယႃႇပေပဵၼ်မၢၵ်ႇႁိၼ်ၽိူဝ်ႉ ႁႂ်ႈပဵၼ်သႅင်ၸႅတ်ႈ။ ပေႃးပဵၼ်မဵဝ်းယႃႈၼႆၵေႃႈ ႁႂ်ႈလႆႈယႃႈဢမတ ယႃႈဢၼ်ဢမ်ႇတၢႆၵိူတ်ႇ ႁႂ်ႈႁဵတ်းၸိူင်ႉၼႆလႄႈ ဢဝ်ပွၵ်ႈၵႂႃႇႁိူၼ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ်ႇ ၸပ်း ယၢႆႇ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ်ႇ ၸပ်း ယၢႆႇ ၸိုမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းမၼ်းႁိုင်ႁိုင် ယႃႇပေဝႃႈဝႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉၸဵၼ်ႇၸႃႇၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးႁၢႆ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။